ၵႂၢမ်းပိူင်။ ၸိူင်ႉပႄႉလီႁၵ်ႉၸဵမ် မိူဝ်ႈၼၢင်းယုမ်ႇၼၢင်းလၢတ်ႈ တႃႇၼွင်ႉလႆႈသၢတ်ႈမႃး မႅၼ်ႈၺႃးၼိုင်ႈၵမ်း ၼိုင်ႈၵမ်း သမ်ႉပေႃးဢိမ်ႇတၢင်ႇၶဝ်ႈ 10 ဝၼ်း။ ၸဵမ်ပတီႈသွင်ၵုမ်ႇ ၶဝ်ႈၼုမ်ႇၽူတ်ႉသူၼ်မူင်ႈ လူင်းႁွတ်ႈၶႃႈသိမ်းလႅၼ်း မႅၼ်ႈၸႂ်ၸႃႉႁဝ်း ၽူႈၸၢႆးမၢဝ်ႇ ၸႂ်ႁွႆႈၸွႆႈပၼ်။ တၼ်ႇၼႃႇတီႈယႃႇတိၼ်တီႈမိူဝ်း ဢႃႇလိူဝ်ႇပေႉၶျေႃး သိမ်းလဝ်ႈသွႆ ဢႃႇယွႆႈတၢၼ်ႇပၢၼ်မွၵ်ႈ 19 ယွမ်ႈသၢမ် ဢႃႇယွႆႈတၢၼ်ႇပၢၼ်မွၵ်ႈ 19 ယွမ်ႈသၢမ် ၼၼ်ႉၼႄႇ ၼၼ်ႉၼႄႇ။ ပေႃးလႆႈတူၺ်းႁၼ် ၵူၼ်းမႃးတၼ်းလဝ်ႈလႅၼ် သႅၼ်ၵူၼ်းပိူၼ်ႈ ပေႃးၶႂ်ႈၸွမ်းလႄႇၸွမ်း လၢတ်ႈၸွမ်းမႃးထၢမ်။ သူၼႆႉ သူၼႆႉ ၸဵမ်တီႈတူဝ် တီႈႁူဝ် တီႈတိၼ် တီႈမိုဝ်း တႄႉၶိုဝ်းမႅၼ်ႈၵႅၼ်ႇ သုၵ်ႉၸႂ်ပီႈပေႃႈ မဝ်ႇမီးမိူဝ်ႈယဵၼ်ဝႆႉၼႄႇ ယဵၼ်ဝႆႉ။ ၼွင်ႉဢယုမ်ႇတေႃႇၼူၵ်ႉၶူင် သမ်ႉပေႃးႁူင်ႇၼႃႇပီႈ ယုမ်ႇတေႃႇလူင်ၽတ်းၶဝ်ႈ ပေႃးပိၼ်ႇပဵၼ်ပႅတ်ႈမၼ်းသၢႆး။ ယုမ်ႇတေႃႇပီမႃး ၼိုင်ႈၵမ်း ၼိုင်ႈၵမ်း သမ်ႉပေႃးပဵၼ်တႃႇလၢႆ ၸၢႆးပီႈႁိုဝ်တွၼ်းႁၼ်မႅၼ်ႈ ပေႃးဝႃႈသူၺၢၼ်ႇသူ ၸဝ်ႈၶုၼ်ၸဝ်ႈၶမ်း သမ်ႉပေႃးပိၼ်ႇတူၵ်းၵူဝ် သပ်းမႃးသပ်းဢိူၼ်ႈ ၽၢင်ႁၢင်ႈလဝ်ႈလဵၵ်ႉယိင်း တေဝႃႈၽၢၼ် လဝ်ႈၵွင်ႈငဝ်ႈလိူၼ် ပီႈၼွင်ႉ။ လႆႈမီးဝႃႈၼၼ်ၼႆႉ မႅၼ်ႈတူဝ်ၶႃႈၼႆႉလဵဝ်ႁႃႉ။ ဝႆႉလႆႈတီႈလႆႈဢွၼ်တၢင်းသၢမ်ၵေႃႉၶႃႈၼႃႇ။ မၼ်းပဵၼ်ႁိုဝ်လႄႈၶႃႈ ဢမ်ႇပႅတ်ႈဢၼ်ဝႃႈၼၼ်ႉ ၶႃႈတေဝတ်ႉၵႂၢမ်းတြေႃးမၢၵ်ႇပဝ်ႉဢႃႈ။ ၸင်ႇဝႃႈ ပိပ်ႉပပ်ႉပွတ်း ဝူဝ်ႈပိပ်ႉပပ်ႉ ပိပ်ႉပပ်ႉပွတ်း ႁဵတ်းၼႆၼႃႇ။ ၸင်ႇဝႃႈ ပေႃးတၵ်းတၵ်း ပိူၼ်ႈဢမ်ႇႁူႉလႄႈ ပိူၼ်ႈထၢင်ႇမႆႉၵွင်ႇ သူၽဝ်ႁၵ်း ၺႃးတႄႉၼႃႈႁိူၼ်းၽလင်ႇ ထၢင်ႇၸၢႆးယုင်ႈႁူၼ်ဢၵ်း ပၢႆႈထႅင်ႈတၢင်းမေႃၽၵ်းဝၢၼ် ႁႂ်ႈႁဝ်းၵွႆလူင်။ ၸင်ႇဝႃႈ ၺႃႇတိပီႈၼွင်ႉ တင်းသဵင်ႈ ၽယႃးသမ်ႉၸူမ်းၶွႆႈ ၼႂ်းၼႃႈမိူဝ်ႈယင်းတၢႆ ၽလင်ႇဢုမ်ႇ။ ၸင်ႇဝႃႈ ဢဝ်မေးၼၢမ်ႇပၢတ်ႈၼိုင်ႈၼႆၵေႃႈ ၸင်ႇသမ်ႉဢဝ်ဢလၢင်းသုမ်း ၼၢမ်ႇပၢတ်ႈသွင်ၵေႃႈ မိူဝ်ႈလႂ်မိူဝ်ႈလႂ် ပွႆးပႆပဵၼ်ၵေႃႈ မၼ်းလႆႈႁႃၶႂ်ႈၼွၼ်းသုမ်း မေးၼၢမ်ႇပၢတ်ႈသၢမ်တႄႉ ပွၼ်ႈၵႂႃႇၵႃႉ ဢမ်ႇဢွင်ႇမၼ်းၵႅဝ်ႈ ဢလၢင်းသုမ်းၸွမ်း ၵွပ်ႈမေႃၵူတ်ႉမေႃလိင်ႇ မေႃလိူမ်ႈထၢင်ႇၵၼ်ၼွင်ႉ။ ၸင်ႇဝႃႈ ၼၢမ်ႇပၢတ်ႈၼိုင်ႈၼႆႉတႄႉ မၼ်းၶဝ်ႈပဵၼ်မႄႈၵၢင်ၵႆႇႁူဝ်ႉ၊ ၼၢမ်ႇပၢတ်ႈသွင် သမ်ႉပဵၼ်မႄႈမူဝ်းႁိူၼ်းၼၼ်ႉ၊ မႄႈၼၢမ်ႇပၢတ်ႈသၢမ် သမ်ႉၶဝ်ႈပဵၼ်မႄႈယိင်းမၵ်းၶိူဝ်ၶၼ် ပႂ်ႉဝၢၼ်ႈၵႅၼ်ႇၸၼ်ႉ သုတ်းၼႂ်းၶၼ်ၼႂ်းၼႆႉ ၸမ်ပႂ်ႉတွင်ထွမ်ႇသေၵမ်း။ ၸင်ႇဝႃႈ မႄႈၼၢမ်ႇပၢတ်ႈၼိုင်ႈၼႆႉ မႄႈၵၢင်ၵႆႇႁူဝ်ႉ ဝႃႈပဵၼ်ႁိုဝ်လႃႇၸဝ်ႈဝႃႈ ၶိင်ပိူၼ်ႈၽုၵ်ႇၵေႃႈဢမ်ႇၽုၵ်ႇ ၶိင်ပိူၼ်ႈသွမ်ႈၵေႃႈဢမ်ႇသွမ်ႈ ဢွမ်ႈပွမ်ႈသေၶႃႈ။ ပေႃးထိုင်ၽၵ်းမီႇၽၵ်းၵၢတ်ႇ သူၼ်ႁၢတ်ႇတႃႈၶၢႆး ပိူၼ်ႈပွင်ႇပွၵ်ႈမႃး သမ်ႉဢဝ်ၵၢင်ႁႃၵႆႇႁူဝ်ႉ ၶႂ်ႈလႆႈၽၵ်းမီႇမႃးဢိတ်းၼႆႉမႄႈ ၽၵ်းၵၢတ်ႇမႃးဢိတ်း ၵႃႈၼႆႉယူႇတႃႇသီႇလူင်ၼေႃႈ။ မဵဝ်းၼႆႉသေၵေႃႈ မၼ်းပဵၼ်တႆးလႃးလႃး ႁႃးပႅတ်ႈမႃးၵေႃႈ ၵႃႈတၢင်ႇႁိုင်ဝႃႈမၼ်းႁိုင်ယဝ်ႉ။ မႄႈယိင်းၼမ်ႇပၢတ်ႈသွင်ၼႆႉ သမ်ႉဝူၺ်ႇၵေႃႈဝူၺ်ႇၼႃႇဝႃႈ ၵူၼ်းသဵင်ႈတီႈၶႃႈၼႆႉ ၶႃႈၸၢမ်ၶႂ်ႈၶပ်ႉၶိုင်ၼႃႈ ပိူၵ်ႇမၢၵ်ႇၽိတ်ႉမၢၵ်ႇၶိူဝ် ပေႃးထူမ်ႈၵွင်ႁူဝ် ၽိတ်းၽိုၼ်းၽိတ်းၽႆး ပေႃးဢမ်ႇယုၵ်ႉတိၼ်ဝႆႉ သမ်ႉတွၵ်ႇၵမ်းလဵဝ် ၵၢၼ်ၽၵ်းယိူဝ်ႈၼင်ၶဵဝ်ၼႆႉ ပေႃးတၼ်းၵႂၢင်ႈၽိုၼ်းဝႃႈ လုၵ်ႈဢွၼ်ႇယဵဝ်ႈသႂ်ႇပႃႈၵၢင် ၶိုၼ်းၽူင်းယၢမ်းၽၢတ်ႇပွပ်ႈ ႁူဝ်မွၼ်ႁူဝ်ၽူႈၵူၼ်းၸၢႆးဝႃႈ ႁူမ်ႇၼမ်ႉလၢႆးထၢၼ်ႇ ပေႃးၽူင်းၽၢၼ်ၽၢၼ် တွၼ်ႈလွႆးသေပွၵ်ႈသေပၢၼ် လမ်မႆႈၽိတ်းၽိတ်း သမ်ႉလႄႇၸပ်းဝိတ်ႉဝႆႉႁိမ်းၽႃ ၽိူဝ်ႇထိုင်ၽလင်ႇ တိထၢမ်ႁႃၶိၼ်ႁူဝ်ၼႆႉလႄႈ လႄႈသူ သမ်ႉဝႃႈမီးတႂ်ႈတိၼ်မေး ပေႃးဢမ်ႇယၵ်ႉလွမ်ၸေးမေး သမ်ႉၸွၵ်းၶၢမ်ႈပႃႈဢႅဝ်ႁႃးပႅတ်ႈ ၵမ်းလဵဝ်လူင်။ ၸွင်ႇဝႃႈ ၶဝ်ပဵၼ်ၼၢင်းယိင်းဝီႇရိယ မီးၶဝ်ၼေႃႈ တၢၼ်ႇၵေႃႈ တႃႇၶဝ်ႈပိူၵ်ႇ ဢမ်ႇတဵမ်ထၢင် သမ်ႉၸူးပိူၼ်ႈတမ်ထူင်ဝႃႈ ပေႃးၵိၼ်ယဝ်ႉၼွၼ်းၽႄႈ ပုမ်ပွင်းလဵပ်ႈၽိတ်းလႄႈ ၵိူဝ်ၸွၵ်းလဵပ်ႈၶိုၼ်ႈႁိူၼ်းတႂ်ႈႁိူၼ်းၼိူဝ်မႃး သမ်ႉတွမ်လူၺ်ႈ လုၵ်ႈဢွၼ်ႇဝႃႈ တူၺ်းတူၺ်းလႄႈ ၵႂႃႇၵၢၼ်ၶိုၼ်ႈႁိူၼ်း ၽႂ်ၵဝ်ၵေႃႈၽိတ်းၸႂ်လူင်ၼႃႇ။ ၸွင်ႇဝႃႈ မႄႈယိင်းမၢၵ်ႇၶိူဝ်ၶၼ်း ပိူဝ်ႈဝၢၼ်ႈတႅမ်ႈတၢပ်ႈလူလၢတ်ႈၶႃႈယဝ်ႉၼေႃႈ ၵႅၼ်ႇၸၢၼ်ႇတွၼ်းၶႂၼ်ၼႃႇၼႃႇ ၵွပ်ႈပိူဝ်ႈၶဝ်ပဵၼ်ပွႆးပုတ်ႉထသၽၢင်ႇ ထမ်ႇမသၽၢင်ႇ သင်ႇၶသၽၢင်ႇ ဢႃႇၼႃႇ ၸဝ်ႈသၢင်ႇၸဝ်ႈသၢင်ႇ ၵူမ်ႈမႅၼ်ႈၸပ်းၸႂ် ဢမ်ႇပိူင်လၢတ်ႈလႃႈလႃႈ။ ၸွင်ႇဝႃႈ ၵမ်းၼႆႉ သမ်ႉၵျၢမ်ႇဝႆႉႁေ ပႅတ်ႈႁေ သၢမ်ၵေႃႉၼၼ်ႉ ၵႂႃႇႁႃထႅင်ႈၵႃႈလႂ်ၵေႃႈ ယင်းပႆႇပိူင်ၺႃးဝႃႈ။ ၸွင်ႇဝႃႈ ပေႃးၵႂႃႇထၢမ်ထႅင်ႈလိူၼ်ၵမ် ပိူၼ်ႈသမ်ႉဝႃႈ ၵမ်မၼ်းတေႃႇၸူဝ်ႈဝႃႈ။ ပေႃးၵႂႃႇထၢမ်လိူၼ်ၸဵင် သမ်ႉဝႃႈ ထဵင်ၵၼ်တေႃႇၸူဝ်ႈ။ ပေႃးဝႃႈလိူၼ်သၢမ် သမ်ႉဝႃႈ ဢမ်ႇလီထၢမ်မေး ဝႃႈၼႆဝႃႈ ပီႈၶမ်းၼုမ်ႇၶၢဝ်ထဝ်ႈ ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်လႄႈ ၸွင်ႇဝႃႈ ပေႃးၵႂႃႇထၢမ်လိူၼ်သီႇ ၽြႃးပႃးၸမ်တေလူင်းမိူင်းယဝ်ႉ လူလႆႈႁဵတ်းၶဝ်ႈသွမ်းမၼ်းသႂ်သႂ် ၶီႈလႄႈတၼ်းလူၼိူဝ်ၵျွင်းဝႃႈ။ ပေႃးလႆႈၵႂႃႇထၢမ်မေးလိူၼ်ႁႃႈၼႆၵေႃႈ ႁႂ်ႈငၢမ်ႇငၢမ်ႇ တၼ်းလႆႈသိုဝ်ႈၽႃႈၽိတ်းၵၼ် ႁဵတ်းၼႆဝႃႈၼေႃႈ ၼၢႆးၵျွင်း။ ၸင်ႇဝႃႈ မိူဝ်ႈလႂ်မိူဝ်ႈလႂ်ၵေႃႈ တိုၵ်ႉယူႇဢၢင်ႈလွမ်မိူင်း ဢဝ်ပႆတၼ်းႁူမ်ႈၵိူင်ႇလုၵ်ႈယိင်း ၽႂ်ၼင်ႇၵဝ်ႇ။ ၸင်ႇဝႃႈ ၵမ်းၼႆႉ ၵႂႃႇထၢမ်လိူၼ်ႁႃႈ ၼႆၵေႃႈ ႁႂ်ႈငၢမ်ႇငၢမ်ႇ လႆႈသိုဝ်ႈၽႃႈၽိတ်းၵၼ်ၼင်ႇၵဝ်ႇဝႃႈ။ ၼၢၼ်ႇဢူၼ်ႈၼူၼ်းၶႂၢင် ပီႈၼၢၼ်ႇဢူၼ်ႈၼူၼ်းသႂ် တီႈၸၢင်ႈႁဵတ်းၼင်ႇႁိုဝ်ႁဝ်း။ ပေႃးၵႂႃႇထၢမ်လိူၼ်ႁူၵ်း သမ်ႉဝႃႈ ၼမ်ႉတႃတူၵ်းဢမ်ႇၶၢတ်ႇ။ ပေႃးၵႂႃႇထၢမ်လိူၼ်ၸဵတ်း သမ်ႉဝႃႈ ႁဵတ်းသင်ဢမ်ႇဢွင်ႇ။ ပေႃးၵႂႃႇထၢမ်လိူၼ်ပႅတ်ႇ ပိူၼ်ႈပေႃးၵႅပ်ႈၼမ်ႉၶဝ်ႈတြႃး လီလႆႈယိပ်းပေႃႈပႆ ထိုင်ၵၼ်ၶဝ်ငွင်းၸွၵ်းလႅင်တႄႉတႄႉတႄႉၼေႃႈ ဝၼ်းၼႆႉၼႃႇ။ ၸွင်ႇဝႃႈ ၵမ်းၼႆႉလႄႈ ပဵၼ်ႁိုဝ်ၵႂႃႇယဝ်ႉ လိူၼ်ပႅတ်ႇလႆႈဢေႃႈၶႃႈ။ ၸင်ႇၵႂႃႇထၢမ်လိူၼ်ၵဝ်ႈ ပိူၼ်ႈသမ်ႉဝႃႈ ၶဝ်ႈဝႃႇမႃး ဢမ်ႇၸႂ်ႈလူင်ၼေႃႈ ၸၢႆးဢိူၺ်း ၼင်ႇၼႆ ၼႆၵေႃႈ မႃးလႆႈထၢမ်ၼႄႇ။ ၸင်ႇဝႃႈ ပေႃးလိူၼ် 10 ၵေႃႈ သမ်ႉဝႃႈ ၼႂ်းဝႃႇၼင်ႇၵဝ်ႇ ဝႃႈၼွၵ်ႈၶိင်းသၢင်ႇလွႆ ၸဝ်ႈၸေးလေး ၼင်ႇၼႆၵေႃႈ လိူၼ် 10 လူင်းမၢၼ်ႇမၢၼ်ႇ ၼႂ်းဝႃႇမိူင်း ၵႂႃႇၵႂႃႇထၢမ် မေးမၼ်းပိူင်ပုင် ပုၵ်ႉၵၽႃႇသႃႇ ၵူဝ်ဝွတ်ႈဝႆႈႁၢႆၼႄႇၼႃႇ။ ၸင်ႇဝႃႈ ပေႃးထိုင်လိူၼ် 11 မႃးၵေႃႈ ဢမဵဝ်းၵူၼ်းႁဝ်းၼႆႉတႄႉ ဢမ်ႇတၢပ်ႈလူဝ်ႇလႆႈယူႇယၢၵ်ႈသဝ်းလၢႆၼေႃႈ လီလႆႈယိပ်းမၢၵ်ႇၶဵဝ်ႈ လႆႈလူင်းပၢတ်ႇဢဝ်ၶဝ်ၼႂ်းၼႃး။ ပေႃးထိုင်လိူၼ် 12 ၵေႃႈ တေႃႇပဵၼ်ၼၼ်ႉၼင်ႇၵဝ်ႇယဝ်ႉ သမ်ႉလူဝ်ႇလႆႈၸႂ်ႉတၢင်းပေႃႈၸွႆႈဢိၵ်ႇတူဝ် ပေႃႈဝူၼ်ႉၼွမ်း မၼ်းၵႂႃႇတၢင်ႇဢဝ်ၶဝ်ႈမႃးႁွတ်ႈမႃးထိုင်ၼႆၼေႃႈ။ ၼႂ်းၵႃႈ 12 ရႃႇသီႇၼႆႉတႄႉ ၸင်ႇဝႃႈ ယၢပ်ႇဝႃႈယၢပ်ႇယဝ်ႉ တႆးၵေႃႉၸၢႆးသွၼ်းပၢင်ႁုင်းတုင်းတွင်း ၶေႃႈၵႂၢမ်းၶဝ် ၵျၢမ်ႇလႆႈၵွႆၶပ်ႉၶိုင်ႈလဵၼ်ႈဢႃႈဝႃႈ။ ၵမ်းၼႆႉ ပႃႇၸူးသြႃႇ ပႆႇတၢင်ႇတွၵ်ႇတူၺ်း မၼ်းၵျႃႉတွၼ်ႈၼႃႇလိူဝ်ဢႃႈ ၸၢႆးၽႃႉလင်ဢိူဝ်ႈ မႃးလူႇယႃႈတယႃႇၶႄႇ သမ်ႉမႃးၼႆဢိူဝ်ႈၼႆဝႃႈ။ တွင်းထွမ်ႇတီႈၶမ်းပၼ်တႃႇ မႃးလူႇလူႇၵွင်ႈလဝ်းလဵဝ် သီႇသၢၵ်ႈပႅတ်ႇမႄႈၼူၵ်ႉႁႃႈတေႃႇ မၢၵ်ႇမၼ်းႁႂ်ႈၵွပ်ႈတၢင်းၼွၵ်ႈ သၢၵ်ႈမၼ်းယွၵ်ႇတၢင်းၼႂ်းဝႃႈ ၸင်ႇဝႃႈႁႃယၢပ်ႇၼႃႇၼႃႇ တူဝ်ယင်းပႆႇပိူင်ၺႃးၼႆႉ ၸၢင်ႈႁဵတ်းႁိုဝ်ၼႆၼႃႇ။ ၵွပ်ႈသင်လႃႇ ၸၢႆးၽႃႉလင်ဢိူဝ်ႈ မႂ်းၵႅၼ်ႇပီမႄႈလႄႈ ၵွပ်ႈပိူဝ်ႈသီႇၵေႃႉႁၢမ် သၢမ်ၵေႃႉတဵၵ်း သွင်ၵေႃႉဢဵတ်း ၸွမ်းလင်ၵေႃႉၼိုင်ႈ ႁၼ်သင် လူမ်ႉလုၵ်ႉလူမ်ႉလုၵ်ႉ ၸၢႆးဢိူဝ်ႈ ၸွင်ႇဝႃႈ မႂ်းလူလူလႄႈ မိူင်းၸဝ်ႈတူဝ်ႈလီတၼ်း ၵွင်ႈလဝ်းလဵဝ် သီႇသၢၵ်ႈ မိူဝ်ႈၵႆႈ ပေႃးဢမ်ႇႁူႉသင် ၶဝ်ပဵၼ်ဢေႃႇလၼ်ႇ သၼ်ႇၶူၺ်သူၺ်ၼႃး ပၵၢတ်ႇမၢၵ်ႇသၢတ်ႇယၢမ်းတွၵ်ႇဝႃႈ ထၢမ်ၽွၵ်ႇႁႅၼ်ႇငူး ၶၢႆးသူးသတႅၼ်း ပလႅၼ်ႇမွၵ်ႇပၢၵ်ႇ ၽိူၵ်ႇၶႄႇတႅမ်ႇၸႂ်ၼင်ႇၵဝ်ႇလူင်ၸဝ်ႈဝႃႈ။ ၵွင်ႈလဝ်းလဵဝ် ပဵၼ်တူဝ်ႁဝ်း သီႇသၢၵ်ႈ ပိူၼ်ႈဝႃႈ လူဝ်ႇလႆႈမီးၶဵတ်ႇၸႃႇသီႇပႃး ၵျႃႉတွၼ်ႈၼႃႈ မႃးတၢၼ်ႇပီၶမ်ႈဝၼ်းၵႃႈ ၸွင်ႇဝႃႈ သီႇသၢၵ်ႈၼႆႉ ၶဝ်ပဵၼ်ၶဵတ်ႇၸႃႇၸဝ်ႈလီပႃး ၽႂ်ၵေႃႈလီလႆႈၸပ်းၽၢင်ၸပ်းတူဝ် ၸဵမ်မၼ်းတႅမ်ႈတႅမ်ႈ မၼ်းသႅင်ၼွင်ႉယိင်း ပႆႇမီးၸဝ်ႈမီးၽူဝ်ၼႆၼႃႇ။ ၸွင်ႇဝႃႈ သၢမ်ၵေႃႉတဵၵ်းၼႆႉ သမ်ႉၶဝ်ပဵၼ်ၵုသူဝ်ႇဝႃႈ မၼ်းယၢပ်ႇၼႃႇၼႃႇတႄႉ ၼင်ႇဝႃႈ မၼ်းၶဝ်ပဵၼ်လေႃးၽ တေႃးသ မေႃးႁ ၸင်ႇဝႃႈ ၼႆႉၵေႃႈ လူဝ်ႇလႆႈပေႇပႅတ်ႈ ဝၢင်းၶျႃႉသေ ၶျွင်ႈသေၶႃႈ ဢဝ်ၵႅၼ်ႇၵွႆၵူၼ်းၼႃႇဝႃႈ။ ၸင်ႇဝႃႈ ပိူၼ်ႈၸင်ႇဝႃႈ လေႃးၽ တေႃးသ မေႃးႁ သၢမ်ႁူဝ် ၸိူဝ်းၼႆႉ မၼ်းပဵၼ်တၢႆလႃႈလႃႈ။ သွင်ၶေႃႈတဵၵ်းၼႆႉ မၼ်းပဵၼ်ၵုသူဝ်ႇ ဢၵုသူဝ်ႇ ဢၼ်လႂ်ႁႅင်းၵေႃႈ တၵ်းၺႃး။ ပေႃးႁဝ်းၵႆႉလူႇၵႆႉတၢပ်ႈ တႃႇၼ သီႇလ ၽႃႇဝၼႃႇ ၼႂ်းၶမ်ႈဝၼ်းၵႃႈ ပေႃးဢၼ်ၵုသူဝ်ႇ သဝ်းၽႅဝ်မႃးၵေႃႈ တေလႆႈမိူင်းၽီ တေလႆႈၽႅဝ်ႁွတ်ႈမိူင်းၽီ။ ပေႃးဢၵုသူဝ်ႇ သဝ်းၽႅဝ်မႃးၵေႃႈ ယၢမ်ႈပေႃးလီလူင်ဢၼ်ၼႆႉၼႃႇ။ ၸင်ႇဝႃႈ ၵေႃႉၼိုင်ႈ ႁၼ်သင် လူမ်းလုၵ်ႉ လူမ်းလုၵ်ႉတႄႉ မဵဝ်းတၼ်ႇႁႃႇယႃႇၵႃႉဝႃႈ လူဝ်ႇၶျႃႉပႅတ်ႈ ထဵင်ထဵင် မိူၼ်ၼင်ႇ သင်ႇၶႃႇရိယႃႇ တေႃႇမျၢတ်ႈၶမ်း မၼ်းတေပဵၼ်ၸဝ်ႈထီးလီ ယိပ်းပႃႇတီႇလေႃႇ ဢီႈမၵ်ႉ ထေႃႇၶိုၼ်ႈ ထေႃႇလူင်း ဢၼ်ႁူဝ်မၼ်းသမ်ႉ မီးသင်လႃႇ ၵွင်ႈလဝ်ႈလဵဝ် ပဵၼ်တူဝ်ႁဝ်း ၼင်ႇၵဝ်ႇ သီႇထၢၵ်ႈ ၼႆသေတႃႉ သီႇပႃးဝႃႈ။ ပႅတ်ႇမႄႈၼူၵ်ႉ သမ်ႉလီလႆႈယိပ်းသေ သိၼ်ပႅတ်ႇဝႃႈ ႁႃႈတေႃႇဝႃႈ သိၼ်ပႅတ်ႇၵေႃႈ ယႃႇၽႃႈ သိၼ်ႁႃႈ လီလႆႈယိပ်းယူႇ တႃႇသေႇပီ ၶမ်ႈဝၼ်းၵႃႈ မၢၵ်ႇမၼ်းၵွပ်ႇတၢင်းၼွၵ်ႈ ၽၢၵ်ႇမၼ်းယွၵ်ႇတၢင်းၼႂ်းၼၼ်ႉ ၸွင်ႇဢမ်ႇၸႂ်ႈမၢၵ်ႇ ၼပ်ႉ သၢႆပူႇတီႇလေႃႇ ဢီႈၶိုၼ်ႈဢီႈလွင်ႈ ၶီႈလႄႈၶိုၼ်ႈလႄႈၸၼ်မႃး ၸိူဝ်းၼႆႉ ထွမ်ႇထွမ်ႇၼႃႇ ပႃႇသၢင်ႇပႃႇသၢင်ႇထႃႈ ပေႃးမေႃထွမ်ႇၵေႃႈလႆႈသေႃးတႃႇ ပေႃးမေႃထွမ်ႇၵေႃႈလႆႈတၼ်ႇႁႃႇ တႃၶႂ်ႈၼွၼ်းၶီႈပေႃးလၼ်ႇလူင်။ ၸင်ႇဝႃႈ ၶမ်ႈဢွၼ်တွၼ်ႈၶိုၼ်းၼႆႉ ဝၢၵ်ႇတဵမ်ၺႃႇတီႈပီႈၼွင်ႉတႆးၵေႃႈ ပႆႇႁူႉၸၵ်းၵၼ်ၼႃႇ။ ၶိုင်ထၢၼ်ႈပေႃးၸေး ၽူႈဢွၼ်တွၼ်ႈတွႆႇၼႆႉတႄႉ ၸဵမ်ဢၼ်တႆးၵေႃႈ လႆႈၶျႃႉသူႇယၢင်ႇပၼ်ၸေး ၸင်ႇႁႂ်ႈပေႃးလႆႈၵိၼ်လႆႈတၢၼ်း ယၢၼ်သင်ႇၶႃႇတေႃႇဝႆႈၽႃႈၵၢၼ်လိူင်ႈၼႆႉၼေႃႈ။ ၸဵမ်ဢၼ်လုင်းတေႇယႃႉ ၶမ်းၸဝ်ႈပဵၼ်ၸဝ်ႈၵေႃႈဝႃႈ ၸင်ႇၵွႆႈပၢၵ်ႇဝႃႈ ၸၢႆးၽႂ်လင် လႆႈၵၢင်ၽၢတ်ႇၵၼ်ႁိုင် မႂ်းသူးတွင်းမႅင်ႇပၼ်ႁဝ်းၸေးၸေး ငိုၼ်းၵေႃႈၵဝ်မီး ၶမ်းၵေႃႈၵဝ်မီး ဢုၵ်ႉၸႃႇၵေႃႈၵဝ်မီး သမ်ႉလူႇလုၵ်ႈၼၢင်းမေး ၵေႃႉယႂ်ႇတႄႉၵေႃႈမီးယဝ်ႉ သေၶျွင်ႈသေၶႃႈ သမ်ႉလူႇၼွႆႉပၢႆဢေႇ မႂ်းသူးတွင်းမႅင်ႇပၼ်လႄႈ ယၢမ်းမိူဝ်ႈၼွၼ်းၵေႃႈ ၸင်ႇလႆႈၼွၼ်းၵျေႃႇၼႂ်းၵႄႈ မႄႈၼွႆႉမႄႈလူင် ဝၼ်းၼႆႉၼႃႇ။ ယႃႇပေလုင်းသၢင်ႇတေယႃႇ ၵူၼ်းတႆးၼႆႉ ၵူၼ်းၼမ်ႉသင်ႇသီႇလူင်ၼေႃႈ ၵူင်ႇဝွင်ႇပႂ်ႉသူပ်းထၢၼ်ႇ ပေႃးၵူင်ႇ ၽႂ်ၵေႃႈယင်းမႃးပိူင်ၵဵၵ်ႈလႃးလႃး တွမ်လိူဝ်သေပီႈၼွင်ႉလၢင်းၶိူဝ်းၼႆႉ မိူဝ်ႈၵႆႈၵဝ်ၶႃႈၵေႃႈ ႁူပ်ႉႁိမ်းလဝ်ႈသၢႆသဵၼ်ႈတၢင်းၵႃး သမ်ႉလိူပ်ႈတႃပိၼ်ႈမၼ်းၶႃႈ ၺႃးပိၼ်ႈတူၵ်းသပဵင်းၵႂႃႇၼႆၵေႃႈ ယင်းၺႃးၵႅၼ်ႇလီၸၢၼ်ႈမိူင်းၵၢင်လူင်ၼႃႇ။ ယႃႇႁဵတ်းထႅင်ႈၼႃႇ ပီၼႃႈမိူဝ်ႈၽုၵ်ႈၵေႃႈ ႁူပ်ႉၵၼ်ၸွမ်းတၢင်းတႄႉ ႁဝ်းတေၸၢမ်းတူၺ်း ၽယွင်ဢသုၼ်ငႃႇၼႆႉ မဵဝ်းၽယွင်တႃႉၽႃလၢႆး ၽယွင်ၽႃလင်ၼႆႉ မၼ်းၵႅၼ်ႇဢၼ်ၼႃႇ ပေႃးၵႂႃႇတႃႇသႂ်ႇတီႈၶဝ်ၵႂၢႆးၵေႃႈ ထၢင်ႇလႆႈမွင်းတူၵၼ်လူင်ၼႃႇ။ တေႃႈဝႃႈ ပေႃးၵႂႃႇတႃႇသႂ်ႇတီႈတႃႈၼမ်ႉတဵင်းမၼ်းၼႆတႄႉ ပေႃးၵၢင်ဝၼ်းၸမ်ၼႆ တူၵ်းမႃး တၵႃႇၵူၼ်းၼမ်ၵဝ်ၶိုၼ်းမႃးလူင်းဝႃႈ ၽယွင်ၼႆႉ ပေႃးၵႂႃႇတႃႇသႂ်ႇတီႈၵၢတ်ႇလၢင်းၶိူဝ်း ပေႃးထိုင်ဝၼ်းၵၢတ်ႇဝၼ်းတုမ်မႃး ပေႃးၼႆတႄႉ ၸဵမ်မၼ်းၵူၼ်းယွမ်လႄႈ ၵူၼ်းတူင်းၵေႃႈ ၶဝ်ႈမႃးဢွၵ်ႇ ၵေႃႈဢွၵ်ႇမႃးၶဝ်ႈၵူၼ်းၼမ်လူင်ၼႃႇ။ ဢေႃႈ ၼႆႉၸႂ်ႈၼႆႉ ဝၼ်းၵၢတ်ႇႁုင်ႈၼမ်ဝႆႉ။ ပၢႆလိူဝ်မီး သမ်ႉမီးထႅင်ႈ၊ ပၢႆလိူဝ်ၵပ်း သမ်ႉမႃးလမ်ႇၼႃႈၵုၼ်း၊ ပၢႆလိူဝ်ၶၢၼ်ႉ သမ်ႉငဝ်၊ ပၢႆလိူဝ်မဝ် သမ်ႉလႅၼ်ႈ၊ ပၢႆလိူဝ်ၼူၵ်ႉ သမ်ႉတိုဝ်ႉ၊ ၽႂ်ဝႃႈႁိုဝ် ဢမ်ႇပွင်ႇ၊ ပၢႆလိူဝ်ၽၢၼ် သမ်ႉၶၢၼ်ႉ၊ ပၢႆလိူဝ်သၢၼ်ႇ သမ်ႉၵွတ်ႇ၊ ပၢႆလိူဝ်မီးငိုၼ်း ႁဵတ်းသင်ၵေႃႈ တိုၼ်းသုၼ်ႇ၊ ပၢႆလိူဝ်ၸၢင်ႈဢုပ်ႇ သမ်ႉတဵၵ်းလႆႈၽၢၼ်၊ ပၢႆလိူဝ်ၸၢင်ႈၵၢၼ် သမ်ႉၺႃးသၢဝ်ၼွၼ်းၼူၵ်ႉ၊ ပၢႆလိူဝ်ပိူၼ်ႈတူၵ်းၸၢၼ်း သမ်ႉဢဝ်ၵၢၼ်ၸွမ်းပုင်ႇၶႃႈဢေႃႈ။ မႂ်ႇသုင်ၶႃႈ။ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ်။ ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ရတၼၵႅဝ်ႈၸဝ်ႈ တင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး၊ ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ ဢၽိၸႆး ၶၢဝ်ပီး၊ တပႄးၼၢင်းပၢတ်ႇၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယ ၸဝ်ႈႁဝ်းၶႃႈ သရီးသီဝိၸႆး၊ သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး၊ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ။ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈ ၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ သြႃႇသမႃး သြႃႇတေႃႇၸဝ်ႈ ၽူႈယႂ်ႇၵူၼ်းလူင် ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ဢမ်ႇဝႃႈၸဝ်ႈႁဝ်းယူႇၼႂ်း ပရိယတ်ႉတိသႃႇသၼႃႇ ပတိပတ်ႉတိသႃႇသၼႃႇ ပတိဝေႇတႃႇသႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉလႂ်ၵေႃႈယဝ်ႉၶႃႈ၊ ၸဝ်ႈႁဝ်းလႆႈမီးတၢင်းမဵတ်ႉတႃႇတြႃး ၵဵဝ်ႇၸႃး ထွမ်ႇယိၼ်းလိၵ်ႈမၢႆလၢႆး ၵၢၼ်တၢင်းႁၢင်ႈလီ ပီႈၼွင်ႉတႆး ၸွမ်းၵၼ်သေလႄႈ ၸႃႇၵႃႉၸႅၵ်ႇမႅင်ႇၽႄ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် ၵူႈမိူဝ်ႈၵူႈဝၼ်းၶႃႈ။ ၵုမ်ႈၵွမ်ႈၼွမ်းဝႆႈ ႁူမ်ၸူမ်းႁပ်ႉတွၼ်ႈ တၢင်းႁူင်းပွႆႇသဵင် တၢင်းဢွမ်လူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ။ ထိုင်ၶိင်ႇၼႃႇလီႇ ၵွင်မွင်းယၢမ်းႁဝ်းၶႃႈ မႃးၸွႆႈၵၼ်ဢုပ်ႇၵႂၢမ်းတႆး ထွမ်ႇၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇ ၸွမ်းၵၼ်သေလႄႈ ၸွႆႈၵၼ်သိုပ်ႇသၢၼ် တိုဝ်းၵမ် ပိုၼ်ၽႄႈပျႃးၼႄပၼ်ၵၼ် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ၶႃႈ။ မီးတၢင်းမဵတ်ႉတႃႇတြႃးသေလႄႈ ၸႃႇၵႃႉၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ ၽဵင်ႇႁႃႈပႃး ဢၼ်လွင်ႈတၢင်းႁၵ်ႉဢွၼ်ႇၼႆႉ ဝၼ်းၼႃႈ တေပွင်ပဵၼ်ၸိူင်ႉႁိုဝ် ဢမ်ႇႁၼ်လႆႈ။ ၽၢႆႇပုၼ်ႉမႆႈၸႂ်ယၢဝ်း ယဵၼ်ၼိုင်ႈၵမ်းဢိူဝ်ႈ ၼွင်ႉဢိူၺ်း။ ဢမ်ႇလိူဝ်လႆႈမၼ်း ၸႂ်ပဵၼ်ယၢဝ်း ၵဝ်လႆႈယၢပ်ႇ ၸႂ်လွင်ႈတၢင်းႁၵ်ႉၵဝ်ၼႆႉ ၵမ်းၼႆႉ တေၵွင်ႈလင်မိူဝ်းၵေႃႈ ၵႅၼ်ႇသေလၢႆ။ ၽၢႆႇပုၼ်ႉႁၵ်ႉၵၼ်ၼၼ်ႉ ပဵၼ်တီႈၸင်ႇၵေႃႈ ၼွင်ႉဢိူၺ်း။ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်မၼ်းလႃႈၵဝ်တေပွႆႇပၼ် မိူဝ်းၶိုၼ်းလႃႈၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း။ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း ၵဝ်လႆႈယၢပ်ႇ ၸႂ်လွင်ႈတၢင်းႁၵ်ႉၵဝ်ၼႆ ၵမ်းၼႆႉ တေၵွင်ႈလင်မိူဝ်းၵေႃႈ ၶႅၼ်းသေလၢႆ ၽၢႆႇၵူၼ်းႁၵ်ႉၵၼ်ၼၼ်ႉ ပဵၼ်တီႈသင်ၵေႃႈ ၼွင်ႉဢိူၺ်း။ ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း တဵင်ႈမၼ်းလႃႈ ၵဝ်တေပွႆႇပၼ် မိူဝ်းၶိုၼ်းလႃႈ ၵဝ်တေဢမ်ႇၸၼ် ၸွမ်းၸႂ်ယဝ်ႉ ၵႂၢမ်းႁၵ်ႉဢမ်ႇႁၼ် ဢမ်ႇလိူဝ်လႆႈၼၢင်းၶႂ်ႈပဵၼ်ယၢဝ်း။ ႁူမ်ၸူမ်းႁပ်ႉတွၼ်ႈ ပီႈၼွင်ႉဢမျႃး ၽူႈထွမ်ႇငိၼ်းႁဝ်းၶႃႈ တၢင်းႁူင်းပွႆႇသဵင် တၢင်းဢွမ်ႈလူမ်း တၢင်းၼႃႈရေႇတီႇဢူဝ်ႇ တၢင်းၼႃႈဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်းထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်ႈ ၼႃႈၽဵတ်ႉ ၵူႈတီႈၵူႈတၢင်းၶႃႈ။ ၵူမ်ႈၵွမ်ႈၼွမ်းဝႆႈသေလႄႈ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ်ၶႃႈ တီႈလႆႈမီးတၢင်းမဵတ်ႉတႃႇတြႃး ထွမ်ႇငိၼ်းၸွမ်းၵၼ် တေႃႇတေဢဝ်ငဝ်းတေႃႇထိုင်ပၢႆသေလႄႈ လႆႈသျႄးပၼ် ၵူႈမိူဝ်ႈၵူႈဝၼ်း။ ၵုသူဝ်ႇၵျူဝ်းမျႃး မျႃးႁႂ်ႈၵျႃႉႁႂ်ႈလီ ႁႂ်ႈမၢၵ်ႈမီးတူဝ်ႈတွၼ်း ပုၼ်ႈၽွၼ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တီႈလႆႈၼပ်ႉယမ်ပူႇၸေႃႇၶွင် တႄႉတႄႉမႃး ၵူႈၵႆႈတႆႈ ႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၽႂ်မၼ်း ယွၼ်းတၢင်းယူႇလီ ႁႂ်ႈလႆႈတၢင်းယူႇလီ ယွၼ်းတၢင်းမၢၵ်ႈမီး ႁႂ်ႈလႆႈတၢင်းမၢၵ်ႈမီး ယွၼ်းႁႂ်ႈလႆႈၵိၼ်လိူင်ႇ လူႇလိူင်ႇ ၼုင်ႈလိူင်ႇ ၵေႃႈႁႂ်ႈလႆႈၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇၶွင်ၽႂ်မၼ်း တီႈလႆႈယွၼ်းသူးတွင်းတိူင်ႇ တေႃႇၼႃႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူဝ်ႈလႆႈၽိတ်ႈပၢင်းပူႇၸေႃႇ ၶွင်တႄႉတႄႉမႃး ၵူႈၵႆႈတႆႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢၼ်ၼႆႉ မၢႆၽူင်းၶႃႈ ပေႃႈၸေးလေးပၢၼ်ၵဝ်ႇၶႃႈ။ ၶႂ်ႈဢုပ်ႇ ၶႂ်ႈဢူဝ်း ၶႂ်ႈတွင်း ၶႂ်ႈတၢမ် ၶႂ်ႈတိူင်ႇပၢင်ႇ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်ငဝ်းႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်း။ ႁူဝ်း တေပူၵ်းႁိူၼ်းမႂ်ႇ ပေႃႈၸေးလေး ပူၵ်းလႆႈဝၼ်းလႂ်၊ ပူၵ်းယဝ်ႉ ႁဵတ်းယဝ်ႉ တေၶိုၼ်ႈလႆႈဝၼ်းလႂ်၊ တေတႄႇၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ် တေဢဝ်ၵၼ်ပဵၼ်ၽူဝ်ပဵၼ်မေး ႁဵတ်းလႆႈဝၼ်းလႂ်ၶႃႈ၊ တေသိုဝ်ႉလူတ်ႉလႃးၵႃးၶီႇ သိုဝ်ႉတီႈလိၼ်တီႈႁိူၼ်းတီႈယေးဢေႃႈ၊ ၼၢမ်ႇႁဝ်းမၼ်းထွၵ်ႇမၼ်းထိူၵ်ႈလိူၼ်လႂ် သိုဝ်ႉလူတ်ႉလႃးၵႃးၶီႇ တေဢဝ်သီႁၢင်ႈလႂ် လိူၼ်မႂ်ႇလိူၼ်လွင်ႈ တေဢွၵ်ႇလႆႈဝၼ်းလႂ် တဵမ်ၸႂ်ၶႃႈ တႃႇတီႈတေသပ်းလႅင်းၼႄပၼ် ပီႈၼွင်ႉဢမျႃး ၽူႈထွမ်ႇငိၼ်း ဢမ်ႇလႆႈသဵင်ႈငိုၼ်းသဵင်ႈတွင်း သဵင်ႈငိုၼ်းသဵင်ႈၶမ်း ႁႄႉမၢတ်ႈႁႄႉပျႃး ပီႈၼွင်ႉႁဝ်းၶႃႈ ၵဵဝ်ႇၸႃးတွႆႇသၢႆမၢႆၽူင်း ဢုပ်ႇဢူဝ်းတိူင်ႇပၢင်ႇ လႆႈသပ်းလႅင်းၼႄပၼ်ယဝ်ႉ ႁၼ်လုၵ်ႈလၢၼ်ပီႈၼွင်ႉတႆး ဢူဝ်း လႆႈယူႇလီမၢၵ်ႈမီးၵၼ်ၵေႃႈ ႁဝ်းၵေႃႈပဵၼ်ဢၼ်ၸူမ်းသိူဝ်းၸွမ်း ၼင်ႇႁိုဝ်လုၵ်ႈလၢၼ်ပီႈၼွင်ႉတႆး တေလႆႈၶိုၼ်ႈယႂ်ႇမၢၵ်ႈမီး မိူၼ်ၼင်ႇပိူၼ်ႈ တေဢမ်ႇလႆႈၼႃလဵၵ်ႉတႃလဵၵ်ႉ တႃႇတေယူႇၵႂႃႇၵိၼ်ၵႂႃႇ ၼႂ်းၵမ်ႇၽႃႇလေႃးၵ ပီႈၼွင်ႉႁဝ်းၶႃႈၼေႃႈ။ ၵႂၢမ်းတီႈႁဝ်းၶႃႈလႆႈထွမ်ႇငိၼ်းၸွမ်းၵၼ်ၵႂႃႇ ပဵၼ်ၵႂၢမ်း ၸၢႆးသၢႆမၢဝ်း ပေႃႈလုင်းသၢႆမၢဝ်း ပေႃႈထဝ်ႈသၢႆမၢဝ်း ႁဵင်ႁႃႈပၢၵ်ႇ လွင်ႈတၢင်းႁၵ်ႉ ပီႈၼွင်ႉႁဝ်းၶႃႈ။ မွင်ပွၵ်ႈမွင်ပၢၼ်ၼႆႉၵေႃႈ မိူဝ်ႈပူၼ်ႉမႃး 40 ပီ 50-60 ပီပူၼ်ႉမႃး ငိုၼ်း 1,500 ၼႆႉ မၼ်းၸႂ်ႈလွင်ႈဢေႇဢေႇ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇငိုၼ်းလၢၼ်ႉမိူဝ်ႈလဵဝ်ၼႆႉ 1,500 ၼႂ်းၵၢပ်ႈပၢၼ်ၼၼ်ႉ ပီႈၼွင်ႉႁဝ်းၶႃႈ ၵူၺ်းၼႃႇဝႃႈ မွင်ပွၵ်ႈပိူၼ်ႈႁၵ်ႉတီႈၸႂ်ၼႄႇ ပိူၼ်ႈႁၵ်ႉတီႈတူဝ်ၼႄႇ ႁၵ်ႉတီႈပိတ်ႉၸေးငိုၼ်းၶမ်းၼႄႇ ပၢၼ်ပဵၼ်ၵူၼ်း မၼ်းၵေႃႈမီးလႆႈလူးၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵႂၢမ်းတီႈလႆႈထွမ်ႇငိၼ်းၵႂႃႇၵေႃႈ 1,500 လွင်ႈတၢင်းႁၵ်ႉ ဢလူဝ်ႇလူဝ်ႇ လႆႈထွမ်ႇမိူဝ်ႈလႂ် ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ ဢွၼ်တၢင်းသုတ်းၵေႃႈ ၸူမ်းသိူဝ်းၸွမ်း ၼုမ်ႇႁၢႆးၸၢႆးယိင်း တင်းထဝ်ႈလႄႈၼုမ်ႇ ဢမ်ႇဝႃႈ မိူင်းတႆးလႄႈမိူင်းထႆး ၸိူဝ်းၸႃႉလႆႈတေႃႇငိုၼ်းၶမ်း ပိတ်ႉၸေး ၶဝ်ႈႁိူၼ်းၶဝ်ႈယေးၵၼ်မိူဝ်ႈၼႆႉ ၸိူဝ်းၸႃႉလႆႈသိုဝ်ႉလႆႈၶၢႆ ၸိူဝ်းၸႃႉလႆႈပုၵ်ႈၸွၵ်ႇၵူဝ်းၵႆႇ တဵၼ်းၼၢင်းၽိူၵ်ႇဢၢင်ႇၶၢဝ် တႆးၵၼ်မိူဝ်ႈၼႆႉ ဢဝ်လႅမ်ၸေးၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပၢႆပေႃး ပေႃးပဵၼ်လိူၼ်ႁူၺ်ႇတီႈ 6 ပီႈၼွင်ႉထႆး ဢင်းၵိတ်ႉလႄႈၵလႃး လိူၼ်မိထုၼႃး ဢၼ်ဝႃႈၼၼ်ႉၵေႃႈ တေပဵၼ်လိူၼ်တီႈႁဝ်းၶႃႈ တေလႆႈၶုၵ်းၶူၼ်ႉဝူၼ်ႉထိုင် ၵူမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇၶွင်ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး။ ၸဝ်ႈႁဝ်းပဵၼ်သြႃႇလီသြႃႇမျၢတ်ႈ ၸဝ်ႈႁဝ်းၶႃႈ ၶုၵ်းၶူၼ်ႉဝူၼ်ႉဝႆႉ လႆႈဝူၼ်ႉလီႁဵတ်းလီဝႆႉပၼ်လုၵ်ႈ ႁဵတ်းထုၵ်ႇဝႆႉပၼ်လၢၼ် ၵေႃႇတင်ႈပူၵ်းတင်ႈမူၼ်ႉမႄး ၶိုင်ပွင်ဝႆႉ တႃႇဝုၼ်ႇပုၼ်ႈၽွၼ်း ၸိူဝ်ႉၸႃႉ ၽူႈမီးတၢင်းသတ်ႉထႃႇ ၸေႇတၼႃႇၸိူမ်းသေလႄႈ ပေႃးထိုင်ဝၼ်းတီႈ 11 လိူၼ်မိထုၼႃး လိူၼ်ႁူၺ်ႇတီႈ 6 ပီႈၼွင်ႉထႆးဢင်းၵိတ်ႉလႄႈၶႃႈ ပီႈၼွင်ႉႁဝ်းၶႃႈၵေႃႈ ၸိူဝ်ႉၸႃႉ ပီႈၼွင်ႉၵူၼ်းယူၼ်း ၵူၼ်းမိူင်း ၵူၼ်းထႆး ပီႈၼွင်ႉတႆးႁဝ်းၶႃႈ တႆးလိုဝ်ႉ တႆးၶိုၼ် တႆးယွင် ပီႈၼွင်ႉပလွင် ပဢူဝ်း ပီႈၼွင်ႉယၢင်း ပီႈၼွင်ႉၶႄႇ ၸႃႉၸိူဝ်းၼႆႉၶႃႈ ပႃးၵၼ်ၵုမ်ႈၵွမ်ႈၼွမ်းဝႆႈ ၶုၵ်းၶူၼ်ႉဝူၼ်ႉထိုင် ၵုင်ႇၵုၼ်းမုၼ်ငဝ်း ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ၵွပ်ႈပိူဝ်ႈဝႃႈ ၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈမႃး ၼႂ်းသိုၵ်းပိုၼ်းမၼ်း တေပႅၵ်ႇပိူင်ႈၵၼ်ၵႂႃႇဢိတ်းၼိုင်ႈၶႃႈ။ မွင်ပပ်ႉ မွင်တီႈမွင်တၢင်း ပိူၼ်ႈၵေႃႈဝႃႈ ၶူးဝႃးၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈမႃး ၼႂ်းပီသႃႇသၼႃႇ 2420 ၵူၺ်းၼႃႇဝႃႈ ၵမ်ႈၼမ်ၼမ် တီႈမၼ်းမၢၼ်ႇမႅၼ်ႈ တီႈမၼ်းၸိုဝ်ႈၸႂ်ႈ တေပဵၼ် 2421 ပီႈၼွင်ႉႁဝ်းၶႃႈ။ ၸဝ်ႈႁဝ်းၶႃႈ လႆႈၵိူတ်ႇဢွၵ်ႇတွင်ႉမႄႈမႃး ႁူပ်ႉထူပ်းၺႃး ဝၼ်းဢင်ႇၵႃႇ တီႈ 11 လိူၼ်မိထုၼႃး လိူၼ်ႁူၺ်ႇတီႈ 6 ပီႈၼွင်ႉထႆးဢင်းၵိတ်ႉၶႃႈ ၼႂ်းပီသႃႇသၼႃႇ 2421။ ပေႃးၸိူင်ႉၼင်ႇၼၼ် ၼႂ်းပီသႃႇသၼႃႇပုတ်ႉထၽႃႇသႃႇ ပီၼႆႉပဵၼ် 2566 ပီယဝ်ႉ ၵေႃႈတေၶွပ်ႈၶူပ်ႇ ပေႃႈၸဝ်ႈႁဝ်းၶႃႈ တိုၵ်ႉမီးဢႃႇယုဢသၢၵ်ႈ တိုၵ်ႉယူႇၼႂ်းၶူင်းၵၢင်ၵမ်ႇၽႃႇလေႃးၵ ၵေႃႈတေပဵၼ်ၽွၼ်းလီဝႃႈ ၸဝ်ႈႁဝ်းၶႃႈၵေႃႈ ပဵၼ်ဝၼ်းၶွပ်ႈၶူပ်ႇဝၼ်းၵိူတ်ႇ ပဵၼ် 145 ပီယဝ်ႉ 145 ပီ ၼႂ်းဝၼ်းၶွပ်ႈၶူပ်ႇဝၼ်းၵိူတ်ႇၶွင်ၶူးဝႃး ဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး။ ၵူၺ်းၼႃႇဝႃႈ မွင်ပပ်ႉတီႈပိူၼ်ႈတႅမ်ႈဝႆႉၼၼ်ႉ ပဵၼ် 2420 ၵေႃႈတေပဵၼ် 146 ပီ ပဵၼ်ၼင်ႇၼႆၶႃႈ။ ၵူၺ်းၼႃႇဝႃႈ ၵမ်ႈၼမ်ၼမ်ၶႃႈ ဢဝ်ၸွမ်းသိုၵ်းပိုၼ်းတၢင်းလမ်းပုၼ်း ၸွမ်းသိုၵ်းပိုၼ်းတီႈၵျွင်းဝတ်ႉဝၢၼ်ႈပၢင် တီႈတၢင်းလမ်းပုၼ်းယဝ်ႉ တေပဵၼ် 2421 ဝၼ်းၶွပ်ႈၶူပ်ႇဝၼ်းၵိူတ်ႇၶူးဝႃးၸဝ်ႈႁဝ်းၶႃႈ တေပဵၼ် 145 ပီ 145 ပီ ၶွပ်ႈၶူပ်ႇၸဝ်ႈႁဝ်းၶႃႈ ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 11 ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၶူးဝႃးၸဝ်ႈႁဝ်းၶႃႈ တေပဵၼ် 145 ပီ ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ လိူၼ်ၼႆႉပဵၼ်လိူၼ်လီ လိူၼ်မျၢတ်ႈ လိူၼ်တီႈပဵၼ်မင်ႇၵလႃႇ တႃႇႁဝ်းၶႃႈတေလႆႈၵုမ်ႈၵွမ်ႈၼွမ်းဝႆႈ တေႃႇၵုင်ႇၵုၼ်းမုၼ်ငဝ်း ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီႇသီႇဝိၸႆး ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈၽိတ်ႈပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် မႃးၵူဝ်းၵႆႇတႆႈ ဝၼ်းမိူဝ်ႈၼႆႉ တိုၵ်ႉဢဝ်ၵုင်ႇၵုၼ်းမုၼ်ငဝ်း သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈပႃးၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼႆႉပဵၼ်ဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 9 ၼႂ်း ဢၼ်ၼႆႉ ပီႈၼွင်ႉမိူင်းထႆး တေပဵၼ်လိူၼ် 7 လွင်ႈ 6 ၶမ်ႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ ဝၼ်းမူၼ်ႈဝၼ်းပျေႃႇ ဝၼ်းယုမ်ႉဝၼ်းၶူဝ်ၶႃႈ။ မိူင်းတႆးႁဝ်းၶႃႈ တေပဵၼ်လိူၼ် 7 လွင်ႈ 7 ၶမ်ႈ မိူဝ်ႈၼႆႉပဵၼ်ဝၼ်းၽိတ်ႈမိူင်းတႆး ဝၼ်းႁႅၼ်းၶူဝ်းလူႇ ဝၼ်းႁႅၼ်းဢူတ်ႇမွၵ်ႇ ဝၼ်းႁေႃႇၶဝ်ႈမုၼ်း ပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝၼ်းသွၵ်ႉၵျႃႇမိူဝ်ႈၼႆႉ ပႅၵ်ႉသမ်ႉဝႃႈ ပဵၼ်ဝၼ်းၵေႃႈလီ ၶမ်ႈၵေႃႈမျၢတ်ႈ ၶိင်ႇၵေႃႈထုၼ်း ထုၼ်းတၢင်းမိူင်းတႆးလႄႈမိူင်းထႆး။ ၵူၺ်းၼႃႇဝႃႈ ၸိူဝ်းၸႃႉဢမ်ႇလီ တေၸႃႉႁဵတ်းဢၢင်ႈသၢင်ႈပွင်ၶႃႈဢေႃႈ။ မိူဝ်ႈၼႆႉ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်းၶႃႈ၊ ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ငိူင်ႉဝႄႈၶႃႈ လွင်ႈၼႆႉၼေႃႈ။ ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး၊ ဢမ်ႇလီၵႂႃႇတၢင်းတူၵ်း ၽီလူင်ယူႇတၢင်းတူၵ်းၶႃႈ။ မၼ်းမူၺ်ႉလွင်ႈၼၢင်းယိင်း၊ ၼၢင်းယိင်းဢမ်ႇလီတေၸႃႉတေၼႃႈႁိူၼ်းတႃယေး၊ ဢမ်ႇလီတေၸႃႉၵႂႃႇပႆလုၵ်ႉၵိၼ်ၸၢင်ႈပိူၼ်ႈ၊ တေႃႇၶူဝ်းလဵင်းၵႂႃႇယူႇၵိၼ်ၵၼ် ပဵၼ်ၽူဝ်ပဵၼ်မေး ဢမ်ႇလီႁဵတ်းၶႃႈ။ ပိူၼ်ႈတေပေႉၵိၼ်ႁဝ်း ပိူၼ်ႈတေဢမ်ႇဢီးလူတေႃႇႁဝ်း။ ပၢႆပေႃးပဵၼ်ဝၼ်းၽီၵိၼ်ၵူၼ်း တႃႇဝုၼ်ႇပုၼ်ႈၽွၼ်း ဢမ်ႇလီတေၸႃႉႁပ်ႉလုၵ်ႉၵိၼ်ၸၢင်ႈ၊ ဢမ်ႇလီတေၸႃႉၵႂႃႇပဵၼ်လုၵ်ႉၵိၼ်ၸၢင်ႈပိူၼ်ႈ။ ယႃႇတိၵႃႇ ပီႈလႄႈၼွင်ႉၼွင်ႉလႄႈ ပီႈတေတေႃႉ ၶူဝ်းလဵင်းသုတ်းမႃး ယူႇဝၢၼ်ႈလဵဝ် ဝဵင်းလဵဝ် ႁိူၼ်းလဵဝ်ၵၼ် ၼႃႈၵၢၼ်လဵဝ်ၵၼ် လွင်ႈၼႆႉ ႁႂ်ႈငိူင်ႉဝႄႈ ၼႂ်းဝၼ်းမိူဝ်ႈၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸႃႉၸိူဝ်းၼႆႉ ငိူင်ႉဝႄႈၶႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႂ်ႈႁူပ်ႉထူပ်းမိူဝ်ႈၼႆႉ လူဝ်ႇလူဝ်ႇလူဝ်ႇ ပဵၼ်ဢၼ်ၶႅမ်ႉလီ တွၼ်ႈၼႃႈ 6 ၶမ်ႈ ၶီႇႁိူဝ်းၶမ်ႈၵႂႃႇၵႃႉ ပဵၼ်ဝၼ်းလီဝၼ်းၵျႃႉ တၢင်းမိူင်းတႆးလႄႈမိူင်းထႆးၼေႃႈ။ တၢင်းႁိူင်းပိူင်းသႂ် ၽႃႇတီႇသႅင် ၶီႈတူၵ်းသႂ်ႇ ၼၢင်းပၢတ်ႈသီႇသီႇ ၼႃႈမိူင်း ပဵၼ်ပုၼ်ႈၽွၼ်းလီၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇၵေႃႈ ၶႅမ်ႉလႅပ်ႈလီၼႃႇၶႃႈ မိူဝ်ႈၼႆႉ။ ၶိင်ႇၼႃႇလီႇၵွင်း မွင်ယၢမ်းမျၢတ်ႈ ၶီႈတူၵ်းသႂ်ႇ ၼၢင်းပၢတ်ႈ 25 ထႅင်ႈ ၸိုဝ်ႈဝႃႈ ၽိတ်ႉၸၶၢတ်ႈယၢမ်း ယၢမ်းၶေႉၶဵင်ႇယဝ်ႉ တေလႆႈပေႉယၢၼ်သူႇ ၸိူဝ်ႉၸႃႉလုၵ်ႈလၢင်းႁဝ်းၼႄႇ တူဝ်ႁဝ်းၼႄႇ မီးလွင်ႈၶေႉလွင်ႈၶဵင်ႇ တႃႇတီႈတေၵႂႃႇၽႄႈလိၵ်ႈၽႄႈလၢႆး တွပ်ႇၶဝ်ႈသွပ်ႇၶဝ်ႈ ဢၵျူဝ်းယႃႉၼႄႇ ႁဝ်းၽူႈပဵၼ်ပေႃႈပဵၼ်မႄႈ ၽူႈပဵၼ်ၽူႈယႂ်ႇၵူၼ်းလူင် မီးလွင်ႈၶေႉၶဵင်ႇ လွင်ႈလႃႉၶႃႉၵႃႈၶၼ်တၢၼ်ႇၽူဝ်း မိူဝ်ႈၼႆႉ ဢဝ်ၽႆးၸပ်းတဵၼ်းတႂ်ႈ တဵၼ်းဢၢင်းၽိူၵ်ႇဢၢင်းၶၢဝ် တႅမ်ႈၼႃႇမၸိုဝ်ႈသဵင် တေဢဝ်ပၢႆတဵၼ်းၵႂႃႇတၢင်းငဝ်းတဵၼ်းတင်းသွင်လႅမ်ႈ ဢဝ်လႅမ်ႈၸေႈၽိူၵ်ႇသထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း၊ လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်း။ မိူဝ်ႈၼႆႉ ၶႅမ်ႉလီၼႃႇၶႃႈ ၽုၵ်ႇၸေႃႇၵူဝ်းၵႆႇတႆႈ ၽိတ်ႉၸၶၢတ်ႈယၢမ်း ယၢမ်းပေႉယၢၼ်သူၼေႃႈ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသီႇ ၸိုဝ်ႈဝႃႈ ဢုတ်ႉတမယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈၽွမ်ႉၽဵင်ႇၸေႉၸုင်ႇၵႂႃႇၼႃႈ ၶပ်ႉၶူဝ်းၵုၼ်ႇမႂ်ႇ ၶူဝ်းၵုၼ်ႇၼၼ်ႉ တေၸဵဝ်းလႆႈၶၢႆဢွၵ်ႇၶႃႈ။ ၶႂၼ်ၽႂ်ပၢႆႈမိူဝ်ႈၼႆႉ ႁွင်ႉၶႂၼ် ၶႂၼ်ၵေႃႈမႃးဢေႃႈ။ ၵဵဝ်ႇၸႃးလွင်ႈၽုၵ်ႇလွင်ႈသွမ်ႈ မိူဝ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃးၼေႃႈ။ မၢၵ်ႇၸွၵ်း မၢၵ်ႇဢူဝ်း မၢၵ်ႇဢိုၼ် မၢၵ်ႇမူင်ႈ မၢၵ်ႇလၢင်း မၢၵ်ႇမူး မၢၵ်ႇဢုၼ် ပဵၼ်တူၼ်ႈပဵၼ်ၶိူဝ်း မိူဝ်ႈၼႆႉ လႆႈလီၼႃႇၶႃႈ။ တေၸၢပ်ႈသႂ်ႇၽုၼ်ႇသႂ်ႇပုၺ်ၵေႃႈ ၶႅမ်ႉၼႃႇၼေႃႈ တႃႇဢဝ်လုၵ်ႈဢဝ်ႁူၺ်ႇၶႃႈ။ ပဵၼ်ဝၼ်းမႁႃႇသရၵ ၽူႈယႂ်ႇၵူၼ်းလူင် လုၵ်ႉတၢင်ႇတီႈတၢင်ႇလႅၼ်မႃး ႁႂ်ႈပိူၼ်ႈသိုဝ်ႉၸူၵ်ႈသိုဝ်ႉလၢပ်ႈမႃးပၼ်ႁဝ်းပႃး ၶႅမ်ႉလီၼႃႇၶႃႈ။ ပဵၼ်ဝၼ်းၼၼ်ႇတႃႇတိထိၶႃႈ။ တေၸႃႉၵႃႉၶၢႆၶူဝ်းၵုၼ်ႇ ၶႅမ်ႉလႅပ်ႈလီၼႃႇၼေႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇ ဢမ်ႇဝႃႈသိူဝ်ႈၵူၼ်မၢၵ်ႇႁူဝ် ၶႅပ်းတိၼ်လႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် ၵႅၼ်ၼဵပ်ႉတိၼ်ၼဵပ်ႉမိုဝ်း ဝၼ်းမိူဝ်ႈၼႆႉ လႆႈလီၼႃႇၶႃႈ ပီႈၼွင်ႉႁဝ်းၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉလႆႈၵႂႃႇၽုၵ်ႇၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် တႃႇဝုၼ်ႇပုၼ်ႈၽွၼ်း ပုၼ်ႈၼွင်ႉၵေႃႈ တေဝႆႉတႆႈဝၼ်းၶွပ်ႈၶူပ်ႇဝၼ်းၵိူတ်ႇ တႃႇတီႈတေၽုၵ်ႇၸေႃႇၵူဝ်းၵႆႇတႆႈ ႁူမ်ၸူမ်းႁပ်ႉတွၼ်ႈ ပိတ်ႉၸေးငိုၼ်းၶမ်း ၶဝ်ႈႁိူၼ်းၶဝ်ႈယေး ပုၼ်ႈတႃႇတီႈတေၽုၵ်ႇၸေႃႇၵူဝ်းၵႆႇတႆႈ ယွၼ်းသုၼ်ႇယွၼ်းလၢပ်ႈ ဢဝ်ၸူၵ်ႈဢဝ်လၢပ်ႈ ပိုတ်ႇၽုၺ်ႇၼမ်ႉၵၢမ်ႇ ၵဵဝ်ႇၸတႃႇဝႃႇသၼႃႇ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၵႂႃႇၼႃႈ ၼင်ႇႁိုဝ်တေလႆႈႁူပ်ႉထူပ်းၺႃး ငိုၼ်းၶမ်းပိတ်ႉၸေးၼမ်လိူင်ႇၵႂႃႇၼႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ပုၼ်ႈၼိုင်ႈၵေႃႈ တႃႇတီႈတေၽုၵ်ႇၸေႃႇၵူဝ်းၵႆႇတႆႈ ၼႂ်းဝၼ်းလိူၼ် 7 လပ်း ပီႈၼွင်ႉႁဝ်းၶႃႈၼေႃႈ။ ပေႃးၸိူင်ႉၼင်ႇၼၼ် ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပေႃးတေၵႂႃႇၼႂ်းဝဵင်းၵေႃႈ ၵႂႃႇတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၶႄႇၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းသႃလပီးၼႄႇ တၢင်းလွႆသၵဵတ်းၼႄႇ ၸႃႉၸိူဝ်းၼႆႉ တၢင်းမေႃႇသၢင်ႇ ပီႈၼွင်ႉမႄႈၵႃႉ မႄႈၸူဝ်ႈသၼ်သၢႆး ၼွင်ႉယိင်းၼွင်ႉၸၢႆး ၼွင်ႉယိင်းၼွင်ႉၸၢႆး တၢင်းလွႆၶမ်း တၢင်းႁၢင်လူင် ၵႂႃႇတီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ်ၶႃႈ ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ပွၼ်းႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၼၼ်ႉၶႃႈ။ ၽုၵ်ႇၸေႃႇလႆႈတီႈၼၼ်ႈၶႃႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇၽိတ်ႈပၢင်း ၽုၵ်ႇၸေႃႇမႃးတႆႈ ၶွင်တႄႉတႄႉ ၶိူင်ႈပွင်ပၼ်ၸေးၸုင်ႇယဝ်ႉၶႃႈ။ တၢင်းလမ်းပုၼ်း ဝၢၼ်ႈထီႉ ဝၢၼ်ႈထႃး ဝၢၼ်ႈႁူင်ႇ ဝဵင်းလမ်းပုၼ်း ၸႄႈတွၼ်ႈလမ်းပုၼ်း ၸႄႈတွၼ်ႈတၢင်း ၸႄႈတွၼ်ႈၶွင်လမ်းပုၼ်း မီးႁႂ်ႈၽုၵ်ႇၸေႃႇၵူဝ်းၵႆႇ ၶွင်တႄႉတႄႉ တီႈလဵဝ်ၵူၺ်းၶႃႈ။ တီႈဝဵင်းၸဝ်ႈမႄႈၸႃႇမတေႇဝီႇ ယူႇၼႂ်းဝဵင်းလမ်းပုၼ်း တၢင်းတႂ်ႈၵၢတ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်ႉ သၼ်ပႃႇတွင်ႇ ယူႇတီႈၵျွင်းဝတ်ႉၽြႃးထၢတ်ႈသီႇၸွမ်တွင်ႉ ၼွၵ်ႈဝၢင်းၵျွင်း တၢင်းၸၢၼ်းတၢင်းတႂ်ႈ တီႈသႅင်ၵႃႇၽီႇ တီႈၼၼ်ႈတီႈလဵဝ်ၶႃႈ။ တၢင်းလွႆတဝ်ႇတၢင်းႁွတ်ႈ ယူႇတီႈႁိူၼ်း မႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇ ႁွတ်ႈႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝၢင်းလုင်းမႂ်ႇ တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈ။ မႄႈလိမ်း မႄႈတႅင် မႄႈတမၢၼ်း ၼႄႇၸပ်းလႅၼ်လိၼ်ၵဵင်းလၢဝ် မႄႈတႅင် ၵႂႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင်ၶႃႈ။ ႁဝ်းၺႃးတၢင်းသၢမ်ၽႄ ၾႆးၶဵဝ်ၾႆးလႅင် ငွၵ်းၵႂႃႇတၢင်းၽၢႆၼမ်ႉလူင် ၶိူၼ်ႇမႄႈငတ်ႈ ပူၼ်ႉႁူင်းယႃၵႂႃႇ တေၺႃးၾႆးလႅင်ၽႅပ်ႉမႅပ်ႉ ပူၼ်ႉၾႆးလႅင်ၽႅပ်ႉမႅပ်ႉၵႂႃႇ တေယူႇၽၢႆႇၶႂႃမိုဝ်း တီႈမီးသဝ်လဵၵ်းႁူင်းပွႆႇသဵင် ၶိုၼ်ႈသုင်သုင်ၼႃႇ ၶဝ်ႈၵႂႃႇတီႈၼၼ်ႈ ၼၼ်ႉပိူၼ်ႈႁွင်ႉဝႃႈ ဝၢၼ်ႈၵျေႃႇလႄး ႁိူၼ်းပေႃႈလဵင်ႉတွင် ယူႇတီႈၼၼ်ႈ ၽုၵ်ႇၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းၸႆးပရႃႇၵၢၼ် မိူင်းၽၢင် ၵႂႃႇၽုၵ်ႇၸေႃႇလႆႈတီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၵူၺ်းၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်း ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ၶွပ်ႈၶုၼ်းၵုင်ႇၵုၼ်း မုၼ်ငဝ်းယႂ်ႇယႂ်ႇၼမ်ၼမ် ၸိူဝ်းၸႃႉပွင်လႅင်းၼႄပၼ်ၶႃႈ။ မွင်ၸဝ်ႈမွင်ပႃး မွင်ၵေႃႉမွင်ၵူၼ်း ၵႂႃႇၽုၵ်ႇၸေႃႇတီႈၼၼ်ႈ ၵႂႃႇၽုၵ်ႇၸေႃႇတီႈၼႆႈ ဢမ်ႇတၼ်းၶိုတ်းပိူၼ်ႈဢေႃႈ ၶႆႈၵူဝ်းၵႆႇ ၽယွင်းဝႃႇၸႃႇ သထေးႁိူၼ်းယေး ငိုၼ်းၶမ်းၼမ်ဢေႃႈ မၢၵ်ႇၼပ်ႉ 16 ၸၢတ်ႈလွတ်ႈဢေႃႈ ၵမ်တႅမ်ႈဢေႃႈ တဵၼ်းႁွမ်ၸဝ်ႈၶုၼ်သိၵျႃးဢေႃႈ ၸႃႉၸိူဝ်းၼႆႉ ၵႂႃႇဢမ်ႇလႆႈၸေႉၸုင်ႇ ၸိူင်ႉၼင်ႇႁိုဝ်ၵေႃႈ ပွင်လႅင်းတီႈမၢႆၽူင်းၶဝ် ပေႃးၸေးလေးပၢၼ်ၵဝ်ႇလႆႈၼေႃႈ။ တေၼႅတ်ႈႁႂ်ႈတပႄးတပၢၼ်း ၶုပ်ႉၵၢၼ်ႇဝၢၼ်ဝႆႉ ၽိတ်ႈပၢင်းမိူဝ်းဝႆႉပၼ် ၸွမ်းတီႈၶၢဝ်းလႄႈ ၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းဝႃႈ ယူႇတၢင်းၼႆႉ ပုၵ်ႈၸေႃႇလႆႈတီႈလႂ် ပေႃႈၸေးလေး၊ ယူႇတၢင်းၼၼ်ႉ ပုၵ်ႈၸေႃႇလႆႈတီႈလႂ်ၶႃႈ၊ ၶႂ်ႈၵူဝ်းၵႆႇၶွင်တႄႉတႄႉ။ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ ပွင်ႇလႅင်းတီႈမၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ၽိတ်ႈမွၵ်ႇလၢတ်ႈပၼ် တီႈႁဝ်းၶႃႈၵႂႃႇပုၵ်ႈၸေႃႇၵေႃႈလႆႈ။ ၶႂ်ႈၵူဝ်းၵႆႇဢၼ်ၼၼ်ႉဢေႃႈ၊ ၶႂ်ႈပုၵ်ႈၸေႃႇဢၼ်ၼႆႉဢေႃႈ၊ ၶွင်သုင်းၶွင်သွင်ႇ လၵ်းသွင်ႇ ၶွင်လီၶွင်မျၢတ်ႈ သြႃႇလီသြႃႇမျၢတ်ႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ လႆႈၶႃႈ ပီႈၼွင်ႉႁဝ်းၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ပီႈၼွင်ႉႁဝ်းၶႃႈ မီးတၢင်းမဵတ်ႉတႃႇတြႃးသေလႄႈ သျႄးပၼ်ၼမ်ၼမ်သေၵမ်းၶႃႈ ပီႈၼွင်ႉႁဝ်းၶႃႈ။ ဢၼ်ၼႆႉ ၽၢၵ်ႇတွၼ်ႈပၼ် ပီႈၼွင်ႉႁဝ်းၶႃႈ။ ၵႂၢမ်းတီႈတေၽုၺ်ႇပၼ်ၼႆႉၵေႃႈ ပီႈၼွင်ႉတၢင်းၵဵင်းလၢဝ် ၼွင်ႉယိင်းသၢဝ် တီႈယူႇတၢင်းပဵင်းလူင်ၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉယူႇတၢင်းမႄႈဢၢႆႈတႃႈတွၼ်း ပီႈၼွင်ႉမႄႈသၢႆ ပီႈၼွင်ႉၵဵင်းႁၢႆး ပီႈၼွင်ႉတၢင်းမႄႈႁွင်ႈသွၼ်ၼေႃႈ။ မိူဝ်ႈလဵဝ်ၼႆႉၵေႃႈ ၸႂ်ထိုင်ပီႈၸၢႆး မီးယူႇလႂ်ဝႃႈ ပီႈၼွင်ႉႁဝ်းၶႃႈၼေႃႈ။ မွင်ၵေႃႉပၢႆႈပႅတ်ႈပိူၼ်ႈလူး ပဵၼ်လုၵ်ႈၵူၼ်းၸၢႆး ယႃႇပေပၢႆႈပႅတ်ႈပိူၼ်ႈ ပီႈၼွင်ႉႁဝ်းၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ ႁႃတၢင်းၶႅၼ်ႇလူင်ႉလႅၼ်ႇ ႁႃပိင်ႇၺႃႇၺၢၼ်ႇ သႂ်ႇတူဝ်ၸဝ်ႈၵဝ်ႇသေလႄႈ ပိူၼ်ႈမီးမေး ႁဝ်းမီးမေး မိူၼ်ၼင်ႇပိူၼ်ႈၼေႃႈ။ ၼင်ႇႁိုဝ်တေၶႅၼ်ႇလူင်ႉလႅၼ်ႇၵႂႃႇၼႃႈ တၢင်းၶတ်းၸႂ် ယႃႇပေလုၵ်ႉလႃႉ ယႃႇပေလႆႈတူၵ်းလိုၼ်းသေလႄႈ ယူႇတီႈလႂ်ၵေႃႈ ႁႂ်ႈပီႈၸေးငိုၼ်းၶမ်း ၼမ်ၶိုၼ်ႈယူႇတႃႇသေႇ။ လုၵ်ႈၵူၼ်းၸၢႆး ႁဵတ်းလႆႈပၼ်ဢဵၼ်ပၼ်ႁႅင်း မၢဝ်ႇသၢဝ် လုၵ်ႈလၢၼ်ပီႈၼွင်ႉတႆး ၵူႈၸဝ်ႈၵူႈပႃး ထွမ်ႇယိၼ်းၸွမ်းၵၼ်သေလႄႈ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်း ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249။ မၢႆၾူၼ်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062 649 9249 ၶႃႈ။ မၢႆၾူၼ်းၶႃႈ ပေႃႈၸေးလေးပၢၼ်ၵဝ်ႇၼေႃႈ။ ဢုပ်ႇဢူဝ်းတွင်ႈထၢမ် တိူင်ႇပၢင်ႇ လႅၵ်ႈလၢႆႈပိၼ်ႈလၢႆႈ ပၢႆးႁူႉပၢႆးမေႃ ပၢႆးႁူႉပၢႆးႁၼ် တေႃႇၵၼ်လႆႈၶႃႈ။ ပီႈႁူႉၼိုင်ႈ ၼွင်ႉႁူႉသွင် ၸွႆႈၵၼ်ၶိုင်ပွင် လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၽႃႇသႃႇ သႃႇသၼႃႇ ၽိင်ႈထုင်း ၸမ်ထုင်း တၢင်းႁၢင်ႈလီ ၸိူဝ်ႉၶိူဝ်းတႆး ဢမ်ႇၸႂ်ႈၶွင်ၽႂ်ၵေႃႉလႂ်ၵေႃႉၼိုင်ႈၶႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈ ၸိူဝ်ႉၸၢတ်ႈ လိူတ်ႈၼိူဝ်ႉ ၸိူဝ်ႉၶႆႇ ၸိူဝ်ႉၶိူဝ်း ၵိၼ်ၶဝ်ႈၽၵ်းတႆး ငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းပဵၼ်တႆး ယႃႇပေလိုမ်းၶႃႈ။ တူၵ်းထွင်ႇဝၢၼ်ႈမိူင်းလႂ်ၵေႃႈ ၸွႆႈၵၼ်ဢုပ်ႇၵႂၢမ်းတႆး ၸွႆႈၵၼ်လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ၵႂၢမ်းတႆးၵဝ်ႇၵဝ်ႇ ၵႂၢမ်းတႆးပၢၼ်ၵဝ်ႇၼေႃႈ။ မိူဝ်ႈၼၼ်ႉ တေလႆႈထွမ်ႇယိၼ်းၸွမ်းၵၼ်ၵႂႃႇ။ ဢလူဝ်းလူဝ်းလူဝ်း ၵႂၢမ်းမႄႈထဝ်ႈၼၢင်း ၵၢပ်ႈပူၼ်ႉမႃးၼႆႉ ၼၢင်းၼၢင်းၼႆလူး။ မိူဝ်ႈလဵဝ်ၵေႃႈ ပိူၼ်ႈပဵၼ်မႄႈထဝ်ႈၼၢင်းၼၢင်းၵႂႃႇယဝ်ႉၶႃႈ။ ၸႂ်ထိုင်ပီႈၸၢႆးမီးယူႇလႂ် လႆႈထွမ်ႇမိူဝ်ႈလႂ်ၵေႃႈ ဢလူဝ်းလူဝ်းလူဝ်း မိူၼ်ၼင်ႇဝၢၼ်ႈမိူင်းႁဝ်း မီးသိုၵ်းမီးသိူဝ် ဝၢၼ်ႈတႂ်ႈဝၢၼ်ႈၼိူဝ် ၵႂႃႇႁႃၵၼ်လႆႈ ႁႆႈၵွင်ႁႆႈမွင်း လႆႈၵျွၵ်ႉလႆႈၵႃႈ လႆႈယုမ်ႉလႆႈၶူဝ်တေႃႇၵၼ်။ ၵူၺ်းၼႃႇဝႃႈ ဢူဝ်း မွင်တီႈမွင်တၢင်း ၸိူဝ်းၸႃႉဢဝ်လေႃးၽ တၼ်ႇႁႃႇ ၵိလေႇသႃႇ ဢွၼ်ႁူဝ်ထူဝ်းတၢင်းၵေႃႈ ပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ဢဝ်လၢၵ်ႈၼၢၵ်ႈမႃး ၶီႇၼဵၵ်းတဵၵ်းတဵင် တေႃႇၵူၼ်းဝၢၼ်ႈၵူၼ်းမိူင်း ပဵၼ်ဢၼ်လီဢေးလူၼႃႇၶႃႈၼေႃႈ။ ၸႃႉၸိူဝ်းၼႆႉၵေႃႈ ၵွပ်ႈပိူဝ်ႈဝႃႈ ပိူၼ်ႈတိုၵ်ႉၶတ်းၸႂ် တႃႇတေလႆႈတီႈၽဵဝ်ႈသဵၼ်ႈတၢင်း တေၵႂႃႇလူင်းယူႇၼႂ်းမိူင်းငရၢႆး ဢဝေႇၸီႇလူးၼေႃႈ။ ပေႃးၸိူင်ႉၼင်ႇၼၼ် ႁဝ်းၶႃႈ ၸိူဝ်းၸႃႉမီးတၢင်းသတ်ႉထႃး ယုမ်ႇယမ်တႄႉ ၼပ်ႉယမ်တႄႉ ၼပ်ႉယမ်ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ႁဝ်းၶႃႈၵေႃႈ ၸွႆႈၵၼ်ပီႈ တီႈၽဵဝ်ႈသဵၼ်ႈတၢင်း တီႈႁဝ်းတေပႆၵႂႃႇ ၼႂ်းမိူင်းၶမ်းမႁႃႇၼိပ်ႉပၢၼ်ႇၼၼ်ႉၵေႃႈ ႁႂ်ႈလႆႈယူႇၼိပ်ႉပၢၼ်ႇ မိူင်းၵူၼ်းဢွၼ်တၢင်း ဢမ်ႇလႆႈတူၵ်းယၢပ်ႇတူၵ်းၵိၼ်း မီးၵၢၼ်မီးငၢၼ်း ၼႃႈၵၢၼ်ၵေႃႈ ႁႂ်ႈမၼ်းၸိုဝ်ႈၸႂ်ႈ ဢမ်ႇလႆႈတုၵ်းယွၼ်းၵိၼ်တေႃႇၽႂ်လႂ် ဢမ်ႇလႆႈမၢပ်ႇလႆႈမႂ်ဢဝ်တေႃႇၽႂ်လႂ်သေလႄႈ တၢင်းႁဵတ်းတၢင်းသၢင်ႈပွင် တီႈႁဝ်းလႆႈမႃး ႁႂ်ႈမၼ်းပဵၼ်ဢၼ်ၵႄႇၼပ်ႉႁၢၼ်ႉၸႂ် ၵေႃႉမႅင်ႇၵေႃႈ ၵႄႇၼပ်ႉႁၢၼ်ႉၸႂ် တႃႇတီႈတေမႅင်ႇ ၵေႃႉလႆႈႁပ်ႉၵေႃႈ ႁႂ်ႈမၼ်းၵႄႇၼပ်ႉႁၢၼ်ႉၸႂ် တင်းသွင်ပႃႈသွင်ၽၢႆႇ ၼၼ်ႉၶႃႈယဝ်ႉ ၼိပ်ႉပၢၼ်ႇသဝၼ်မိူင်းၵူၼ်းၼေႃႈ။ ပၼ်ႁဵၼ်းပၼ်ႁႅင်း ၼုမ်ႇႁၢႆးၸၢႆးယိင်း ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ။ ၸိူဝ်းၸမ်ပႆႇလႆႈသျႄး ယွၼ်းတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ ပီႈၼွင်ႉတၢင်းမိူင်းငၢႆးၼႃးဝၢႆး ပီႈၼွင်ႉမိူင်းၼႃး ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတေဢဝ်ၾႆးမႃးၸပ်းတဵၼ်းတႆး ၵႂႃႇပုၵ်ႈၸေႃႇလႆႈတီႈသႅင်ႇၵႃႇၽီလၢၼ်ႉၼႃး ဢမ်ႇၼၼ်ႁွင်ႉဝႃႈသႅင်ႇထုင်ႉၾႃႉ ပေႃးလုၵ်ႉၵဵင်းလၢဝ် ပူၼ်ႉၵၢတ်ႇမိူင်းငၢႆးမႃး သႅင်ႇပိူၼ်ႈယူႇၽၢႆႇသၢႆႉမိုဝ်း ႁိမ်းတၢင်းငွၵ်ႈ တီႈပိူၼ်ႈၶၢႆၶူဝ်းၵုၼ်ႇၵိုၼ်းၵိုၼ်း ၼႃႈသႅင်ႇ သိုဝ်ႉတၢင်းၽၵ်းတူဝၢင်းၵျွင်း ၵျွင်းၵဵင်းယိုၼ်းၼၼ်ႉၶႃႈဢေႃႈ။ ယဝ်ႉၵေႃႈ တၢင်းၵဵင်းလၢဝ်ၼေႃႈ ၵၼ်တေႃႇတေႃႇၶႃႈ။ ၵဵင်းလၢဝ်မိူင်းငၢႆး ပီႈၼွင်ႉတၢင်းၵဵင်းလၢဝ် ထမ်ႈၵဵင်းလၢဝ် ၵႂႃႇၼွၵ်ႈဝဵင်းၵဵင်းလၢဝ်ၶႃႈ ၵႂႃႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼွၵ်ႈဝဵင်းၵဵင်းလၢဝ် တေမီးသႅင်ႇၸိုဝ်ႈဝႃႈ လၢၼ်ႉၼႃး ဘေႇၵႃႇရီႇ ၶဝ်ႈၵႂႃႇတီႈၼၼ်ႈၶႃႈ ပီႈၼွင်ႉႁဝ်းၶႃႈ။ ၶဝ်ႈၵႂႃႇၼႂ်းသႅင်ႇ လၢၼ်ႉၼႃး ဘေႇၵႃႇရီႇ တီႈပိူၼ်ႈၶၢႆၵရိယႃႇၵၢၼ်ႁဵတ်းၶဝ်ႈမုၼ်း ပုၵ်ႈၸေႃႇတီႈၼၼ်ႈၶႃႈ။ ပီႈၼွင်ႉတၢင်းမိူင်းပၢဝ်ႉၶႃႈဢေႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၼေႃႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၵူၺ်းၶႃႈ။ ၼႂ်းဝဵင်းမိူင်းပၢဝ်ႉ ပီႈၼွင်ႉႁဝ်းၶႃႈ သႅင်ႇတီႈၼၼ်ႈတီႈၼႆႈ သႅင်ႇၶၢႆၶူဝ်းလူႇလႄႇ ၶၢႆၸွမ်းၵႄႈၵိဝ်ႇၵၢင်ဝၢၼ်ႈ ဢၼ်ၼၼ်ႉဢမ်ႇၸႂ်ႈၼေႃႈ။ ၸေႇတၼႃႇႁဝ်းၶႃႈ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇ ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပီႈၼွင်ႉႁဝ်းၶႃႈ။ မိူၼ်ၼင်ႇတၢင်းဝဵင်းႁႅင်ၶႃႈ ပီႈၼွင်ႉတၢင်းမူင်ႈပွၵ်ႉၼႄႇ သႅၼ်ႁႆၼႄႇ ပႃႇၽႆႇၼႂ်းဝဵင်းႁႅင်ၼႄႇ ၸႃႉၸိူဝ်းၼႆႉ မႃးပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈသႅင်ႇ ၼွင်ႉၼၢင်းပေႇ မႄႈပႃႈလင်ၶႃႈ။ သႅင်ႇပိူၼ်ႈယူႇၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇယႂ်ႇ ၼႂ်းဝဵင်းႁႅင်ၼၼ်ႉၶႃႈ ၸပ်းတၢင်းလူင်ၼႄႇ ပီႈၼွင်ႉႁဝ်းၶႃႈၼေႃႈ။ ၸပ်းၵၼ်သႅင်ႇတီႈပိူၼ်ႈႁပ်ႉၵိၼ်ၸၢင်ႈ ၵႅတ်းၶူၼ်ႁူဝ်ၼႄႇ ၶၢႆၶဝ်ႈသဵၼ်ႈၶဝ်ႈသွႆးတႆး တီႈၼၼ်ႈၼႃႇ ပီႈၼွင်ႉႁဝ်းၶႃႈၼေႃႈ။ သႅင်ႇၼွင်ႉၼၢင်းပေႇ မႄႈပႃႈလင် ၸပ်းၵၼ်ၼၼ်ႉ ပိူၼ်ႈပဵၼ်ပီႈၼွင်ႉၵၼ်ၼေႃႈ။ ပဵင်းလူင် လၵ်းတႅင်ႇ လၵ်းတႅင်ႇပဵင်းလူင် မႃးၼႂ်းဝဵင်းပဵင်းလူင်ၶႃႈ။ ဢိူင်ႇပဵင်းလူင် တၢင်းဢိူင်ႇ မီးႁႂ်ႈပုၵ်ႈၸေႃႇၵူဝ်းၵႆႇ ၶွင်တႄႉတႄႉ တီႈလဵဝ်ၶႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ သတိၵူဝ် ပီႈၼွင်ႉႁဝ်းၶႃႈ ၺႃးၶွင်တု ပီႈၼွင်ႉႁဝ်းၶႃႈ မီးႁႂ်ႈပုၵ်ႈၸေႃႇ တီႈသႅင်ႇၸိၼ်းၸႅင်ႇၸေႇ မိူၼ်ၼင်ႇဝၢၼ်ႈၼိူဝ်လွႆဢႃႈ။ သႅင်ႇတီႈၼၼ်ႈတီႈၼႆႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ မီးႁႂ်ႈပုၵ်ႈၸေႃႇ ၶွင်တႄႉတႄႉၵေႃႈ တီႈသႅင်ႇၸိၼ်းၸႅင်ႇၸေႇ ယူႇတီႈတၢင်းသၢမ်ၽႄ ဝၢၼ်ႈၼိူဝ်လွႆ ၼႃႈႁူင်းယႃၵဝ်ႇပဵင်းလူင် တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း ဝၼ်းလီဝၼ်းမျၢတ်ႈဝၼ်းထုၼ်း ၼႂ်းၽွင်းယၢမ်းလိူၼ်ၸဵတ်းလွင်ႈ ၸိူဝ်းၸႃႉတေဢဝ်ၾႆးၸပ်းတဵၼ်းတႆႈ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ တေလဵင်ႉၸဝ်ႈတီႈၸဝ်ႈတၢင်း ၸႃႉၸိူဝ်းၼႆႉၼေႃႈ။ တႃႇတီႈတေ ပုၵ်ႈၸေႃႇၵူဝ်းၵႆႇ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ်လႆႈ မီးဝၼ်းဢၢင်ႇၵႃႇ လိူဝ်သေမိူဝ်ႈၼႆႉၼေႃႈ။ မိူဝ်ႈၼႆႉပဵၼ်ဝၼ်းထုၼ်းၶႃႈ။ ယဝ်ႉၵေႃႈ ဝၼ်းဢၢင်ႇၵႃႇ တီႈ 13 ပွၵ်ႈတွင်ႁူး ဝၼ်းပုတ်ႉ တီႈ 14 ဝၼ်းၼၼ်ႉပဵၼ်ဝၼ်းႁူဝ်ၶဝ်ႈ ပဵၼ်ဝၼ်းဝၢႆႇၶဝ်ႈ ပီႈၼွင်ႉႁဝ်းၶႃႈ။ ၵျႃႇသပတေး ဝၼ်းၽတ်း တီႈ 15 ဝၼ်းၼၼ်ႉပဵၼ်ဝၼ်းႁူဝ်ဢွၵ်ႇ။ သွၵ်ႉၵျႃႇ ဝၼ်းသုၵ်း တီႈ 16 ဢၼ်ၼႆႉ တႃႇဝုၼ်ႇပုၼ်ႈၽွၼ်း ၼႂ်းလိူၼ်ၸဵတ်းလွင်ႈ ပီႈၼွင်ႉႁဝ်းၶႃႈ တႃႇတီႈတေ တႆႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၾႆးၸပ်းတဵၼ်းတႆႈလႆႈ ဢဝ်လႅမ်ႈၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းဢေႃႈ။ တႃႇလဵင်ႉၸဝ်ႈတီႈၸဝ်ႈတၢင်း ၼႂ်းလိူၼ်ၸဵတ်းလွင်ႈ ဢၢင်ႇၵႃႇ တီႈ 13 ၵျႃႇသပတေး ဝၼ်းၽတ်း တီႈ 15 သွၵ်ႉၵျႃႇ ဝၼ်းသုၵ်း တီႈ 16 လႆႈလီၼႃႇၶႃႈ မိူင်းတႆးလႄႈမိူင်းထႆး။ ၵွပ်ႈပိူဝ်ႈဝႃႈ လိူၼ်ၼႆႉပဵၼ်လိူၼ်ၸူႉတုမ် ၽွမ်ႉၽဵင်ႇၽွမ်ႉႁူမ်ႈၵၼ် ယႃႇၸီႇဢုၸု ထၢတ်ႈတင်းသီႇ လိၼ်ၼမ်ႉလူမ်းၾႆး လိူၼ်လၢဝ် တီႈယူႇၼိူဝ်ၵၢင်ႁၢဝ် တီႈမၼ်းယၢမ်ႈပိုင်ႈၵၼ်မႃး 2 ပီပၢႆယဝ်ႉ။ ၵမ်းၼၼ်ႉၵေႃႈ ဝၼ်းၸၼေႇ ဝၼ်းသဝ် တီႈ 17 ၼႆႉ လိူၼ်လၢဝ်တေမႃးၶွႆႈၵၼ် ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶိုၼ်းၼႆလႄႈ လိူၼ်ၸဵတ်းတေၵႂႃႇလပ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 17 ပီႈၼွင်ႉႁဝ်းၶႃႈ။ လိူၼ်ၵိၵ်ႈတေလႆႈလပ်း ၵူပ်ႉလပ်း 14 ၶမ်ႈ၊ မိူင်းထႆးတေပဵၼ်လိူၼ်ၸဵတ်းလွင်ႈ 14 ၶမ်ႈ၊ ယဝ်ႉၵေႃႈ မိူင်းတႆးတေပဵၼ်လပ်းပိၼ်ႈၽူၼ်။ မိူင်းတႆး မၼ်းတၢၼ်ႇလီလပ်း ဝၼ်းတီႈ 16 ဢမ်ႇၸႂ်ႈၶႃႈ၊ တေၵႂႃႇလပ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 17 တေပဵၼ်လိူၼ်ၸဵတ်းလွင်ႈ 15 ၶမ်ႈ၊ တေၵႂႃႇလပ်း 15 ၶမ်ႈ။ ၼၼ်ႉၽိုင်ႈထိုင်ပဵၼ်တီႈမႃးၶွင် လိူၼ်လၢဝ် တေမႃးၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶိုၼ်း ၼႂ်းဝၼ်းၸၼေႇ ဝၼ်းသဝ် တီႈ 17 ၶႃႈ။ ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼႃႈႁိူၼ်းတႃယေးလဵဝ်ၵၼ် လုၵ်ႈလၢင်းလုၵ်ႈလၢၼ် ဢမ်ႇၶႂ်ႈထုၵ်ႇမေႃပေႃးၵႂၢမ်းၵၼ်လႄႈ ဢဝ်တၼ်ႇႁႃႇၵိလေႇသႃႇ ဢဝ်ၶူၺ်ဢဝ်ပႂ်ႉ မႃးမီးဢႃႇၼႃႇ သေၼေႇယတေႃႇၵဝ်ႇ ႁႂ်ႈၼႃႈႁိူၼ်းတႃယေး လုၵ်ႈလၢင်းလုၵ်ႈလၢၼ် လႆႈပဵၼ်ႁၢင်ႈပဵၼ်မၢႆၵၼ်ဝႃႈ တႅၵ်ႇယၢႆႈတေႃႇၵၼ်ဝႃႈ ၸႃႉၸိူဝ်းၼႆႉ ၼႂ်းဝၼ်းၽွမ်ႉၽဵင်ႇၽွမ်ႉႁူမ်ႈၶွင်လိူၼ်လၢဝ် တေပဵၼ်ပုၼ်ႈၽွၼ်းလီၶႃႈ။ ၽူႈလႂ်ၸဝ်ႈလႂ် ၵေႃႉလႂ်ၵူၼ်းလႂ် ၼႃႈႁိူၼ်းလႂ် ၼႃႈၵၢၼ်လႂ် လႆႈၽိတ်ႈပၢင်းပုၵ်ႈၸေႃႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႆႇတႆႈပႅတ်ႈသေလႄႈ ၸိူဝ်းၸႃႉယၢမ်ႈတႅၵ်ႇယၢႆႈယုင်ႈယၢႆႈ ယၢမ်ႈတူၵ်းယၢပ်ႇတူၵ်းၵိၼ်း တင်းယိင်းလႄႈၸၢႆး ဢၼ်ဝႃႈၼၼ်ႉ ယၢမ်ႈပဵၼ်ယေႃးၵႃႇၼႃႇၼႄႇ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ တႆႈပႅတ်ႈၵၼ်ၶႃႈ။ ၼႂ်းဝၼ်းၸၼေႇ ဝၼ်းသဝ် တီႈ 17 တေပဵၼ်လိူၼ်ၸဵတ်းလပ်း တၢင်းမိူင်းတႆးလႄႈမိူင်းထႆး။ ဝၼ်းၼၼ်ႉ ႁႂ်ႈဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်း၊ ၵူဝ်းၵႆႇတႆႈၵၢင်ၼႂ်လႆႈၵၢင်ၶမ်းလီ ယဝ်ႉၵေႃႈ ႁႂ်ႈပဵၼ်ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ တႆႈၶိင်ႇလဵဝ်ၵၼ်လႆႈ။ ယဝ်ႉၵေႃႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပေႃႈ မၢၵ်ႇၶွၼ်ႇမၢၵ်ႇႁၢၼ်မေး မၢၵ်ႇၶွၼ်ႇမၢၵ်ႇႁၢၼ်ယၵ်ႉတူၺ်းငဝ်း တီႈလႆႈၵဵပ်းဢဝ်ၼႂ်းလိူၼ်သီႇမူၼ်း ၵျုၵ်ႉမုၼ်း ပဝ်ႇၶႃႇထႃႇ သၢင်ႈၸႂ် ၶဝ်ႈသိမ်ႇဝႃႇ သၢမ်လိူၼ်သေလႄႈ ၸွင်ႇၵွႆႈၽိတ်ႈပၢင်းမႃး ႁႂ်ႈပီႈၼွင်ႉႁဝ်းၶႃႈ လႆႈဢၢပ်ႇၵၼ်ၼႂ်းလိူၼ်လပ်း။ ၸိူဝ်းၸႃႉပဵၼ်ၼႃႇၼႃႇ တၢၼ်ႇလီတၢႆသဵင်ႈ ၵၢမ်ႇသုတ်းမုၼ် မၼ်းၵေႃႈတေမဝ်မၢင်လူင်။ ၸိူဝ်းၸႃႉ ဢမ်ႇမီးသင်ၵေႃႈ ပေႃးႁဝ်းလႆႈပုၵ်ႈၸေႃႇၵူဝ်းၵႆႇ တႆႈပႅတ်ႈယဝ်ႉ မၼ်းတေပဵၼ်ပုၼ်ႈၽွၼ်းလီ ႁဝ်းဢမ်ႇတေလႆႈထိုင်လူႉထိုင်သုမ်း ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵူၺ်းၼႃႇဝႃႈ ၸိူဝ်းၸႃႉပဵၼ်ပီမႃႉၶၢမ်ႈဝၼ်းမႃႉၶၢမ်ႈ ၼမ်ႉၵၢမ်ႇၶဵဝ်ႈၸတႃႇ ဝူတ်ႈၵၢမ်ႇဢူၼ်ႈပိူဝ်ႉ ၼွင်ႉတႃႉမႆႈၸႂ်ၸွမ်းၼႃႈၵေႃႈ ၵေႃႉၵိူတ်ႇပီၵႆႇ ၵေႃႉၵိူတ်ႇပီပၢင်တၢႆး ၵေႃႉၵိူတ်ႇပီၼူ ၵေႃႉၵိူတ်ႇပီမႃႉ လုၵ်ႈဝၼ်းဢၢင်ႇၵႃႇ ၼုမ်ႇႁၢႆးၸၢႆးယိင်း လုၵ်ႈလၢၼ်ပီႈၼွင်ႉတႆး ၼင်ႇပၢတ်ႇဢႃႇယုဢသၢၵ်ႈ တိုၵ်ႉလႆႈ 24 25 ဢမ်ႇၼၼ် ႁဝ်းႁူႉတူဝ်ႁဝ်းၵေႃႉလဵဝ်ဝႃႈ ႁဝ်းၼႆႉၼေႃႈ ႁဵတ်းတေႃႇၵေႃႈဢမ်ႇမၢၼ်ႇ သၢင်ႈတၼ်းယၢၼ်ၶိုၼ်ႈတူၺ်းလူး။ ဢၼ်ၼၼ်ႉပဵၼ်ၵၢပ်ႈပၢၼ်လုၵ်ႈလၢင်းလုၵ်ႈလၢၼ်တူၺ်းလူး။ ၶဝ်တိုၵ်ႉၶဝ်ႈမိူင်းထႆးမႃးလႆႈ 2 ပီ 3 ပီ ပိူၼ်ႈႁဵတ်းၶိုပ်ႈ ပိူၼ်ႈလႆႈသွၵ်ႇ ပိူၼ်ႈႁဵတ်းသွၵ်ႇ ပိူၼ်ႈလႆႈဝႃး ပိူၼ်ႈၵဵဝ်ႇၸၢႆးႁင် ၵႃးပိူၼ်ႈပေႃးလႆႈလမ်းယဝ်ႉ ၶမ်းပိူၼ်ႈပေႃးႁွမ်သိမ်းၵၼ်ယဝ်ႉ ႁိူၼ်းပိူၼ်ႈပေႃးမီးယူႇမီးၵိၼ်မီးသဝ်း ႁဝ်းၼႆႉ 10 ပီၵေႃႈယဝ်ႉ 20 ပီၵေႃႈယဝ်ႉ 30 ပီသမ်ႉၶႅၼ်းၼႃႇ ၵျႃႉပႅတ်ႈလၢႆလၢႆ ၵုမ်ႇလူၺ်ႈ ၸွမ်းၵူၼ်းတႆးၵေႃႈ ပႃးၵၼ်ၵႂႃႇမိူၵ်ႈၵႂႃႇလိုင်း ၵိၼ်ဝူၺ်ႇၸၢႆႇဝူၺ်ႇ ယူႇၸရိူဝ်ႇၸရႃႇ ယူႇလူင်ၵိၼ်လၢႆ ယူႇလၢႆၵိၼ်လူင် ယူႇၵူႈမိူဝ်ႈၵူႈဝၼ်း ၶုၵ်းၶူၼ်ႉဝူၼ်ႉလႆႈယဝ်ႉၼႆၵေႃႈ ယႃႇပေလိုမ်း။ ပေႃးထိုင်ဝၼ်းလိူၼ်လပ်း လိူၼ်ၸဵတ်းလပ်း ဝၼ်းၸၼေႇ ဝၼ်းသဝ် တီႈ 17 ၼႆႉ ႁႂ်ႈလႆႈလွႆးပႅတ်ႈၶႃႈ။ ၸိူဝ်းၸႃႉ ၽူႈႁဵတ်းဝူတ်ႈႁဵတ်းၵၢမ်ႇၵေႃႈ ႁဵတ်းဝူတ်ႈႁဵတ်းၵၢမ်ႇ တီႈမႃးမီးဢႃႇၼႃႇၼိူဝ်တူဝ်ႁဝ်း ဢမ်ႇႁႂ်ႈႁဝ်းၶႃႈၼၼ်ႉ ႁူႉၸၵ်းတူင်ႉၼိုင် ဢမ်ႇႁႂ်ႈႁဝ်းၶႃႈမီးတၢင်းႁတ်းႁၢၼ် တႃႇတီႈတေႁႃလဵင်ႉတွင်ႉ တႃႇတီႈတေမီးၸႂ်ၵႂႃႇႁဵတ်းၵၢၼ်ႁႃလဵင်ႉတွင်ႉ ၶတ်းၸႂ်ႁဵတ်းၵၢၼ်ယူႇၵူႈမိူဝ်ႈၵူႈဝၼ်း။ ၼၼ်ႉၼႃႇၼေႃႈ။ ပဵၼ်ပုၼ်ႈၽွၼ်းလီၼႃႇၶႃႈ။ ယႃႇႁႂ်ႈၽူႈႁဵတ်းဝူတ်ႈႁဵတ်းၵၢမ်ႇ တၢင်းတီႈဢမ်ႇလီ မႃးမီးဢႃႇၼႃႇၼိူဝ်တူဝ်ႁဝ်း။ လိူၼ်လပ်းပိူၼ်ႈထိုင်လႄႇၵၼ် ထူၺ်ႈပႅတ်ႈ ထုတ်ႇပႅတ်ႈ ထွၼ်ပႅတ်ႈ သၵ်းပႅတ်ႈ လွႆႈပႅတ်ႈ သၢႆၶူၼ်ႁူဝ်ပႅတ်ႈ ၼၼ်ႉၼႃႇ ယႃႇႁႂ်ႈမႃးမီးဢႃႇၼႃႇၼိူဝ်တူဝ်ႁဝ်း။ ပေႃးၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ဢမ်ႇမႃးမီးဢႃႇၼႃႇၼိူဝ်တူဝ်ႁဝ်း တၢင်းၵျၢမ်ႇမႃႇၶတ်းၸႂ် တၢင်းႁတ်းႁၢၼ်ႁဝ်း မၼ်းမီးဢႃႈၶႃႈ။ မၢင်ၵေႃႉၼႆႉ ၵၢင်ၼႂ်တဵမ်ၸဝ်ႉမႃး ၸွင်ႇႁၼ်ၶႃႈ ပိူၼ်ႈၶတ်းၸႂ် ႁႃငိုၼ်းႁႃတွင်းၵၼ်ယဝ်ႉ လုၵ်ႉႁႃၵိၼ်ႁႃယမ်ႉၵၼ်ယဝ်ႉ ႁဵတ်းႁၢင်ႈသၢင်ႈပွင် ၵႃႉၶၢႆၶူဝ်းၵုၼ်ႇ ၵႂႃႇႁႆႈၵႂႃႇသူၼ်ၵၼ်ယဝ်ႉ ပိူၼ်ႈၶိုင်ပွင်ယူႇတႃႇသေႇၼၼ်ႉ ၵွပ်ႈပိူဝ်ႈဝႃႈ ၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ ဢမ်ႇလႆႈမႃးမီးဢႃႇၼႃႇၼိူဝ်တူဝ်ႁဝ်းသေလႄႈ တၢင်းၵျၢမ်ႇမႃႇၶတ်းၸႂ်ႁဝ်း ၵႃႇယမူတ်းသႂ်ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇမၵ်ႉႁူဝ်ၸႂ်ႁဝ်း မီးတႃႇသေႇၼၼ်ႉၼေႃႈ တီႈပိူၼ်ႈလႆႈတႆႇပႅတ်ႈၵူႈလိူၼ်လိူၼ်။ လိူၼ်လပ်းၼၼ်ႉ ၶိူဝ်းတႆးႁဝ်း မင်ႇၵလႃႇလီ မင်ႇၵလႃႇမျၢတ်ႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈၶႃႈ။ ၵူၺ်းၼႃႇ ပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ တႆႈတဵၼ်းတႆႈဢၢင်း တႆႈဢၢင်းတႆႈတဵၼ်း တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လွႆၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈၵၼ်ၶႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်း မႄႈသၢႆ တႃႈၶီႈလဵၵ်းၶႃႈ ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉ လႆႈတီႈလဵဝ်ၶႃႈ တီႈႁိူၼ်း မႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈ သၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵင်ႇ ယူႇတီႈၼႃႈၵၢတ်ႇသၼ်ၵွင်ၶႃႈ။ ၵိဝ်ႇပႃႉ ဝၢၼ်ႈလူင် ဝၢၼ်ႈလိၼ် ၵႂႃႇတီႈဝၢၼ်ႈလူင် တီႈသႅင်ႁိုၼ်း ပေႃႈလုင်းပသိတ်ႉ ပသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်းၶႃႈဢေႃႈ။ ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင် မႄႈၸၼ် ၵဵင်းသႅၼ်ၼႆၶႃႈ။ ၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈၵဵင်းသႅၼ်ဢေႃႈ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ၵမ်တႅမ်ႈ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ၼိုင်ႈၸုမ်ႇ ႁဝ်းၵေႃႈတေလႆႈတဵၼ်းသွင်လႅမ်ႈ လႅမ်ႈ သထေးယူႇႁိူၼ်းၶမ်း ၶႃႈႁဝ်းလႆႈဢဝ်ၸေႈၽိူၵ်ႇၸေႈမၢၼ်ႁေႃႇဝႆႉ၊ လႅမ်ႈမဵတ်ႉတႃႇပႃႇရမီႇ ၶႃႈႁဝ်းလႆႈဢဝ်ၸေႈလိူင်ၸေႈမၢၼ်ႁေႃႇဝႆႉ၊ ၼိုင်ႈၵူပ်ႉၵူႈ 198 ပျႃး၊ ၼိုင်ႈၸွႆႉ 98 ပျႃး၊ 198 ဝၢတ်ႇ၊ ၼိုင်ႈ ႁဝ်းတေလႆႈပဵၼ်ၼိုင်ႈလဵဝ်၊ ၵဝ်ႈ ႁဝ်းတေလႆႈၵဝ်ႈၶိုၼ်ႈယႂ်ႇမၢၵ်ႈမီးၵႂႃႇၼႃႈ၊ ပႅတ်ႇ ဢမ်ႇမီးတီႈသုတ်းတီႈသဵင်ႈ၊ ၼမ်ၵႂႃႇၼႆၵေႃႈဢမ်ႇလႆႈ ဢေႇၵႂႃႇၼႆၵေႃႈဢမ်ႇလႆႈ ၵွပ်ႈပိူဝ်ႈဝႃႈ ၸေႇတၼႃႇဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ။ ပေႃးၸိူင်ႉၼင်ႇၼၼ် ႁႂ်ႈၵႂႃႇပုၵ်ႈၸေႃႇၶွင်တႄႉတႄႉ ၼင်ႇတီႈလႆႈၽိတ်ႈမွၵ်ႇလၢတ်ႈ မိူင်းထႆးပုၵ်ႈၸေႃႇတီႈလႂ် မိူင်းတႆးပုၵ်ႈၸေႃႇလႆႈတီႈလႂ် ၼႂ်းၸႄႈတွၼ်ႈၼၼ်ႉ ၸႄႈတွၼ်ႈၵဵင်းႁၢႆး ပုၵ်ႈၸေႃႇလႆႈတီႈလႂ် ၸႄႈတွၼ်ႈၵဵင်းမႂ်ႇ ၸႄႈတွၼ်ႈလမ်းပုၼ်း ၸႄႈတွၼ်ႈမႄႈႁွင်ႈသွၼ် တၢင်းမိူင်းၵွၵ်ႇ ပုၵ်ႈၸေႃႇလႆႈတီႈလႂ် ထွမ်ႇတီႈဢဝ်ငဝ်းတေႃႇထိုင်ပၢႆ သျႄးပၼ်ၵူႈမိူဝ်ႈၵူႈဝၼ်းသေၵမ်းၶႃႈၼေႃႈ။ ၼႂ်းဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ်ၶႃႈ ပုၵ်ႈၸေႃႇၵူဝ်းၵႆႇလႆႈ တီႈသႅင်ႇၶဝ်ႈသၢၼ်လၢၼ်ႉၼႃး ၶွင်ပေႃႈလုင်းထဝီၵွင်ၶမ်း ယူႇတီႈသီႇယႅၵ်ႈလဵၼ်ႇႁႃႈ တၢင်းၽႄသီ တၢင်းလဵၼ်ႇႁႃႈ တီႈမီးသဝ်ၾႆးၶဵဝ်ၾႆးလႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ ပီႈၼွင်ႉႁဝ်းၶႃႈ။ မႃးၼွၵ်ႈဝဵင်းၵဵင်းႁၢႆး ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ၵႂႃႇၺႃးၼႃးသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ တၢင်းမႄႈသူၺ် လွႆဝႃးဝီး လွႆၸၢင်ႉ မႃးတီႈမႄႈသူၺ်ဢေႃႈ တီႈသၢၼ်သူမ်တဵတ်ႉၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၼၼ်ႉၶႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီထီ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆၽူင်းၶၢႆမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မိူဝ်ႈၽုၵ်ႈ ပဵၼ်ဝၼ်းၸၼေႇ ဝၼ်းသဝ် တီႈ 10 ၼႂ်း 6 လိူၼ် ပီႈၼွင်ႉထႆး ဢင်းၵိတ်ႉလႄႈၵလႃးၶႃႈ။ လိူၼ်ပီႈၼွင်ႉတႆး မိူင်းထႆး လိူၼ် 7 လွင်ႈ 7 ၶမ်ႈ ပဵၼ်ဝၼ်းၽိတ်ႈမိူင်းထႆး။ မိူင်းတႆး လိူၼ် 7 လွင်ႈ 8 ၶမ်ႈ ပဵၼ်ဝၼ်းသိၼ်ဝၼ်းၽြႃး မိူင်းတႆးၶႃႈၼေႃႈ။ ဝႃႈဝၼ်းတီႈတေဝႄႈ တၢင်းမိူၵ်ႈတၢင်းလိူင်ႇ ၵျၢမ်ႇမႃႇၶတ်းၸႂ် သၢင်ႈပႃႇရမီႇဝႆႉ ၼႂ်းပၢၼ်ၵူၼ်း ၸိူဝ်းမၼ်း တႃႇၼပႃႇရမီႇ သီႇလပႃႇရမီႇ ၽႃႇဝၼႃႇပႃႇရမီႇ တီႈၽဵဝ်ႈသဵၼ်ႈတၢင်း တႃႇတီႈတေႁဵတ်းႁၢင်ႈသၢင်ႈပွင် သၢင်ႈၵၢၼ်ၵုသူဝ်ႇ ၽွၼ်းလီပႃႇရမီႇ ၼႂ်းပၢၼ်ၵူၼ်းဝႆႉ ဢၼုမေႃးတၼႃႇ သႃႇထု ၸွမ်းပီႈၼွင်ႉမိူင်းတႆး။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2566 ဝႃႇ၊ သၵ်ႉၵရဵတ်ႈပီတႆး 2117 ၼီႈ၊ ပီဢင်းၵိတ်ႉ 2023 ပီၵေႃးၸႃႇ 1385 ၶု မိူဝ်ႈလဵဝ်ပဵၼ်ပီပၢင်တၢႆးၶႃႈၼေႃႈ။ ၵေႃႉၵိူတ်ႇပီပၢင်တၢႆးဢေႃႈ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၸိုင်ႈထႆးပွတ်းႁွင်ႇ ၸႄႈတွၼ်ႈၼၢၼ်း တူင်ႇဝဵင်း ၸႄႈဝဵင်းၽူႈၽဵင်ႇ ၸိုဝ်ႈဝႃႈ ၸေႇတီႇထၢတ်ႈမျၢတ်ႈၸႄႈႁႅင်ႈ ပႃးၵၼ်ၵႂႃႇၵုမ်ႈၵွမ်ႈၼွမ်းဝႆႈလႆႈ။ မိူဝ်ႈၽုၵ်ႈ ဢမ်ႇၸႂ်ႈဝၼ်းပႅတ်ႈ ဢမျၢတ်ႈၼမ်ႉတွၼ်း ၵွမ်ႈပူၼ်ႉပၢၵ်ႇ ပီႈၼွင်ႉႁဝ်းၶႃႈၼေႃႈ။ တၢင်းတီႈဢမ်ႇလီ တူၵ်းသႂ်ႇတီႈၼႃး ဢမ်ႇလီၵဵဝ်ႇၸႃး သွင်ၼမ်ႉၼႃး ထွင်ၼမ်ႉၼႃး တေၸႃႉႁႅၵ်ႈထႆၼႃး သွမ်ႈၼႃး ငိူင်ႉဝႄႈၶႃႈ မိူဝ်ႈၽုၵ်ႈၶႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပီႈၸဵမ် လီၵႂႃႇတၢင်းဢွၵ်ႇ ၽီလူင်ယူႇတၢင်းဢွၵ်ႇၶႃႈ။ မၼ်းမူၺ်ႉလွင်ႈၽႆး ဢမ်ႇလီတေၸႃႉႁဵတ်းမေးယႃႈၶႂၢၵ်ႈ သွင်ႇၾႆးၵျွင်းၾႆး တီႈၽဝ်ထၢၼ်ႇၽဝ်ထုၼ် သိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ငိူင်ႉဝႄႈၶႃႈ မိူဝ်ႈၽုၵ်ႈၶႃႈ။ ယဝ်ႉ တေၸႃႉၼုင်ႈၶူဝ်းလဵင်းမႂ်ႇ ဝႃႈသိူဝ်ႈၵူၼ်မၢၵ်ႇႁူဝ်ၶႅပ်းတိၼ် ဢမ်ႇပႆႇလီၶႃႈ ၵႅတ်ႉၼဵပ်ႉတိၼ်ၼဵပ်ႉမိုဝ်းၵေႃႈ ဢမ်ႇပႆႇလီ။ မိူဝ်ႈၽုၵ်ႈ ပဵၼ်ဝၼ်းၵဝ်ႈၵွင်ၼႆလႄႈ ဢမင်ႇၵလႃႇ တြႃးမႃႇသႃႇ ပၢင်သွမ်းၽင်ၽီၽဝ်ၽီ ယႃႇပေလႆႈႁဵတ်းလႃႈလႃႈ ငိူင်ႉဝႄႈၶႃႈ။ မၼ်းတေႁဵတ်းႁႂ်ႈ ယႃႇတိၵႃႇၵူၼ်း တီႈပဵၼ်ပီႈၼွင်ႉၵၼ်ၼႄႇ ဝဵင်းလဵဝ် ႁိူၼ်းလဵဝ် ဝၢၼ်ႈလဵဝ်ၵၼ်ၼႄႇ တေလႆႈလူႉႁၢႆတၢႆၵႂႃႇၸွမ်းၵၼ်ထႅင်ႈ။ ပိူၼ်ႈလႄႉၵၼ်ငိူင်ႉဝႄႈ ပေႃးပဵၼ်ဝၼ်းၵဝ်ႈၵွင် ဢမ်ႇလႄႉၵၼ် တႃႇတီႈတေႁႂ်ႈမီးပွႆးမႃႇသႃႇ ပၢင်သွမ်းၽင်ၽီၽဝ်ၽီၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ တၼ်းတၼ်းၼႆႉ ယႃႇတႃႇႁဵတ်းလႆႈ ၵွပ်ႈပိူဝ်ႈပဵၼ်ဝၼ်းၵဝ်ႈၵွင်ၼႆလႄႈ ပဵၼ်ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း မီးယၢၼ်ႇသူႇၽေးၶဵၼ်ယႃႉတဝ်ႈၵဝ်ႈ။ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ၶိတ်ႉတူၵ်းသႂ်ႇၼင်ႇပၢတ်ႇ 26 ၸိုဝ်ႈဝႃႈ လႃႇၸႃႇယၢမ်း ယၢမ်းတီႈပဵၼ်မင်ႇၵလႃႇ တၼ်းတၼ်းယႃႇယႃႇ တႃႇတီႈတေႁဵတ်းလႆႈ။ ၶႂၼ်ၽႂ်ပၢႆႈ ႁွင်ႉၶႂၼ် ၶႂၼ်ၵေႃႈမႃး လွင်းၽုၵ်ႇသွမ်း ဢဝ်ယွတ်ႈဢဝ်ဝႂ်လႆႈလီၶႃႈ။ ပဵၼ်ဝၼ်းဢႃႇၼႃႇယႂ်ႇ ၵၼ်တေႃႇတေႃႇၶႃႈ။ ပဵၼ်ဝၼ်းၵုင်ႇယႂ်ႇ သၢႆၶူၼ်ႁူဝ်လႆႈ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငွၵ်းၶူၼ်ႁူဝ်လႆႈ။ ၶိင်ႇၼႃႇလီႇၵွင်မွင်းယၢမ်း ပႄႉလုၵ်ႈဝၼ်း 12 မူင်းၵၢင်ဝၼ်းတဵင်ႈ တေႃႇပေႃးထိုင်ဝၢႆးမူင်းၶႂၢႆး ပဵၼ်ၽွင်းယၢမ်းၸဝ်ႈယႃႇၵုသလႃႇ လႆႈၼၢင်းၽၽဝလီ ပဵၼ်မႁေႇသီႇ မႄႈလီမႄႈလဝ်ႈ ၼႄႇၶႃႈ ပီႈၼွင်ႉႁဝ်းၶႃႈ။ ဝၼ်းမိူဝ်ႈၽုၵ်ႈ ၸိူဝ်းၸၢတ်ႈတေၵႂႃႇပုၵ်ႉၸေႃႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ်မႃးဝႆႉ ပီႈၼွင်ႉတၢင်းဝဵင်းလမ်းပၢင်း ၼႂ်းဝဵင်းလမ်းပၢင်း ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ်လႆႈ တီႈသႅင်ႇမႄႈပႃႈမႃႇလီ ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃႉ တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈၼၼ်ႈတီႈၼႆႈၶႃႈ။ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင်ဢေႃႈ မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီး ရယွင်း ၵႂႃႇတီႈသႅင်ႇၸၢႆးဢူဝ်ႇ ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်ႇ ၽၢႆႇလဵဝ်တင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူဝ်ႇၼူတ်ႉ ႁိမ်းၶူဝ်ၽရၢမ်းႁႃႈ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၵေႃႈ ၵႂႃႇတီႈ သုၵ်ႉသဝတ်း 92 ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ႁဝ်းပႃးၵၼ်ၶိုၼ်ႈႁူၺ်ႈၶိုၼ်ႈလွႆၵႂႃႇ မိူဝ်းၵႂႃႇတၢင်းတူင်ႇဝဵင်း ၸႄႈဝဵင်းၶုၼ်ယူမ်း ၸႄႈတွၼ်ႈမႄႈႁွင်ႈသွၼ် ၼႂ်းဝဵင်းၶုၼ်ယူမ်း ပုၵ်ႉၸေႃႇလႆႈတီႈလဵဝ်ၶႃႈ။ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းဢေႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ် ယူႇတီႈႁိူၼ်းသီသဝႆၶႃႈ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် ၶိူင်ႈပွင်ပၼ်ယဝ်ႉၶႃႈ။ မႃးၼွၵ်ႈဝဵင်းၵေႃႈ ၵႂႃႇတီႈႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်း တီႈဝၢၼ်ႈမႆႉငႄႉလွႆၶေႃ လူင်းၵႂႃႇတၢင်းဝၢၼ်ႈမႆႉငႄႉလွႆၶေႃ ၶၢမ်ႈၶူဝ်ငွၵ်းၵႂႃႇၽၢႆႇသၢႆႉ ဝၢႆႇၼႃႈၶိုၼ်ႈၵုင်း ႁိူၼ်းမႄႈၶူးတွႆႇ ပေႃႈၶူးၸမ်လိူၼ်း တေယူႇၽၢႆႇၶႂႃမိုဝ်းၶႃႈဢေႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃ ၵႂႃႇတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း ယူႇတီႈဝၢၼ်ႈမွၵ်ႇၸမ်ပေႇ တီႈႁိူၼ်းမႄႈပႃႈယုၼ်ႉ ပေႃႈပူႇမိူင်းသုၵ်းၶႃႈ။ ပုၵ်ႉၸေႃႇတီႈၼၼ်ႈ တီႈဝၢၼ်ႈမွၵ်ႇၸမ်ပေႇ မီးမၢႆၽူင်း တွႆႇသၢႆမၢႆၽူင်းႁႃၵၼ်လႆႈၼေႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃႇ မိူင်းပၢႆး ၼႂ်းဝဵင်းၼွၵ်ႈဝဵင်းၶႃႈ။ ၵႂႃႇတီႈသႅင်ႇၼၢင်းသၢင်ႇလုင်းလွမ်ႉ ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝဵင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၵူၺ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ တႃႇဝုၼ်ႇပုၼ်ႈၽွၼ်း ပေႃႈလဵင်ႉမႄႈလဵင်ႉ ၸိူဝ်းၸႃႉပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇ ၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇ ၵႂႃႇႁူပ်ႉထူပ်းၺႃးဝၼ်းဢၢင်ႇၵႃႇ ၶႅမ်ႉလီၼႃႇဢေႃႈ။ ယဝ်ႉၵေႃႈ ၶတ်းၸႂ်ငိူင်ႉဝႄႈ ယႃႇပေၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းၸၼေႇဝၼ်းသဝ် ပေႃးႁဝ်းပဵၼ်ၵူၼ်းလုၵ်ႈဝၼ်းသွၵ်ႈၵျႃႇၶႃႈ။ ၸိူင်ႉၼင်ႇႁိုဝ်ၵေႃႈယဝ်ႉ သီလူတ်ႉလႃးၵႃးၶီႇ ထူင်ပႅၵ်ႉတိုၵ်းပႅၵ်ႉ ႁဵတ်းႁၢင်ႈႁဵတ်းၽၢင် ၼႂ်းဝၼ်းသွၵ်ႈၵျႃႇၼႆႉ သီႁိူၼ်းသီယေးႁဝ်း ၵူၼ်းဝၼ်းသွၵ်ႈၵျႃႇ ပိူၼ်ႈလႄႉၵၼ်ငိူင်ႉဝႄႈ ဢမ်ႇလႄႉၵၼ်သုင်းသွင်ႇ ၸႂ်ႉၼုင်ႈဝႆ။ သီၵေႃႈသီမူၼ်ႈထဝ်ႈမူၼ်ႈၼုမ်ႇ ယဝ်ႉၵေႃႈသီၵမ်ႇ သၢမ်သီၼႆႉ ပိူၼ်ႈလႄႉၵၼ်ငိူင်ႉဝႄႈၶႃႈ။ ဢႃႇၼႃႇဢမ်းၼၢတ်ႈဝႃႇသၼႃႇ တေႁိူဝ်ႈႁိူင်းတူဝ်းတွၼ်းၵႂႃႇၼႃႈ လႄႉၵၼ်ၸႂ်ႉသီၼမ်ႉထၢၼ်ႇၼမ်ႉသၵျႃးၶႃႈ။ သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ထူင်ပႅၵ်ႉတိုၵ်းပႅၵ်ႉ ၼႂ်းထူင်ၼႂ်းထွင်း တီႈႁွမ်ပွင်းပိတ်ႉၸေးဝႆႉ ငိုၼ်းၶမ်းၼမ်လိူင်ႇလႆႈ ၼႆႉလႄႉၵၼ်ၸႂ်ႉသီလႅင် သီၶမ်း သီၶွင်ႇ သီသွမ်ႇထဝ်ႈသွမ်ႇၼုမ်ႇဢေႃႈ။ ယဝ်ႉၵေႃႈ ႁႂ်ႈမီးတၢင်းမဵတ်ႉတႃႇတြႃးတေႃႇၵၼ်ၵေႃႈ လႄႉၵၼ်ၸႂ်ႉသီၶဵဝ် သီလိူင် သီလမ် ၼႆႉၼမ်ႉၵၢမ်ႇၵဵဝ်ႇၸႃႇတႃႇ ၵူၼ်းဝၼ်းသွၵ်ႈၵျႃႇ။ မိူၼ်ၼင်ႇပီႈၼွင်ႉႁဝ်းၶႃႈ တၢင်းမိူင်းတႆးပွတ်းၸၢၼ်း ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်ႈၽိူၵ်ႇဢၢင်ႈၶၢဝ် လႆႈတီႈလၢင်းၶိူဝ်းၶႃႈ တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ။ မိူင်းတူၼ် မိူင်းဝႃႉ ပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း မိူင်းၵိုင်လၢႆးၶႃႈ တီႈသႅင်ႇႁိူၼ်းၼွင်ႉၼၢင်းၶမ်းပူး တၢင်းႁွင်ႇတၢင်းၼိူဝ် ထၢတ်ႈလူင်မူၺ်တေႃႇ ဝဵင်းမိူင်းၵိုင် ၵိဝ်ႇသွင်ႇ ပွၵ်ႉႁႃႈ ဝၢၼ်ႈပၢင်ၵၢတ်ႇ လႃႈသဵဝ်ႈ တၢင်ႉယၢၼ်း ယူႇၼႂ်းဝဵင်းတၢင်ႉယၢၼ်းၼေႃႈ တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉၵဝ်ႈ ဝၢၼ်ႈၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ဝဵင်းလႃႈသဵဝ်ႈ ၵပ်းသိုပ်ႇတီႈမေႃၵႂၢမ်းၼၢင်းမျၢတ်ႈ တီႈမေႃၵႂၢမ်းတႆးပၢၼ်ၵဝ်ႇ ပွၵ်ႉလႆႈမၢၵ်ႇႁိၼ် ၼႃႈလိၼ်ပႅတ်ႇလႆႈၶႃႈ။ ဢၼ်ၼႆႉ တၢင်းမိူင်းတႆး ပီႈၼွင်ႉႁဝ်းၶႃႈ။ တႃႇသိုဝ်ႉလူတ်ႉလႃးၵႃးၶီႇလႆႈ။ မီးဝၼ်းပုၵ်ႉ တေႃႇႁူး ဝၼ်းပုတ်ႉ တီႈ 14၊ ၵျႃႇသပတေး ဝၼ်းၽတ်း တီႈ 15၊ ဝၼ်းသွၵ်ႉၵျႃႇ ဝၼ်းသုၵ်း တီႈ 16 ၼႂ်းၽွင်းယၢမ်း လိူၼ်ၸဵတ်းလွင်ၼႆႉ ၶႅမ်ႉလီၼႃႇၼေႃႈ။ ဝၼ်းႁူဝ်ၶဝ်ႈ တေပဵၼ်ဝၼ်းပုၵ်ႉ တေႃႇႁူး ဝၼ်းပုတ်ႉ တီႈ 14 ဝၼ်းဝၢႆႇၶဝ်ႈၼေႃႈ။ တေႃႇပီႈၸေးၶဝ်ႈႁိူၼ်းၶဝ်ႈယေး သိုဝ်ႉလူတ်ႉလႃးၵႃးၶီႇ လႆႈလီၼႃႇၶႃႈ တင်းမိူင်းတႆးလႄႈမိူင်းထႆး။ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ၸိူဝ်းၸႃႉတေတႆႈပႅတ်ႈၵၼ်ၵေႃႈ ယႃႇပေလိုမ်း ၸိူဝ်းၸႃႉယူႇယၢၼ်ၵႆၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉဢွၼ်တၢင်း တႃႇႁဝ်းတေလႆႈတႆႈပႅတ်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 17 ဝၼ်းလိူၼ်လၢဝ် တေမႃးၶွႆႈၵၼ်ၶိုၼ်း ၽွမ်ႉၽဵင်ႇၽွမ်ႉႁူမ်ႈၵၼ်ၶိုၼ်း ၼင်ႇႁိုဝ် ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး လုၵ်ႈလၢင်းလုၵ်ႈလၢၼ် ၼႃႈၵၢၼ်လဵဝ်ၵၼ် တေမီးတၢင်းၽွမ်ႉၽဵင်ႇၽွမ်ႉႁူမ်ႈတေႃႇၵၼ် ပုၵ်ႉၸေႃႇၵူဝ်းၵႂၢႆႇတႆႈပႅတ်ႈ ၼႂ်းဝၼ်းၸၼေႇ ဝၼ်းသဝ် တီႈ 17 ယဝ်ႉၵေႃႈ ၸင်ႇၵွႆႈၵႂႃႇတႆႈဢဝ်ၶိုၼ်းၵေႃႈ ဝၼ်းတၼင်းလႃႇ ဝၼ်းၸၼ် တီႈ 19 ၼၼ်ႉၶႃႈ တင်းမိူင်းတႆးလႄႈမိူင်းထႆး။ တေဢဝ်တၼင်းၼူၺ်ႇ ဝၼ်းတိတ်ႉ တီႈ 18 ၵႂႃႇ တေပဵၼ်လိူၼ် 8 မႂ်ႇ 1 ၶမ်ႈ 8 ပထမ လိူၼ်လၢဝ်ၵေႃႈ တေၽဵင်ႇပဵင်းၵၼ်ယဝ်ႉၶႃႈ ပီႈၼွင်ႉႁဝ်းၶႃႈ။ မိူဝ်ႈၼၼ်ႉ ပီႈၼွင်ႉႁဝ်းၶႃႈ တေၵႂႃႇပုၵ်ႉၸေႃႇၵၼ် မိူဝ်ႈၽုၵ်ႈၼေႃႈ တီႈၵျွင်းဝတ်ႉၽြႃးသိင် ယူႇၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်းၶႃႈ။ ယဝ်ႉၵေႃႈ တီႈသုၼ်ၶေႃႈမုၼ်း ဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇတၢင်းတူၵ်း ၵူႈဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ၶွပ်ႈၶုၼ်းၵုင်ႇၵုၼ်းမုၼ်ငဝ်း ယႂ်ႇယႂ်ႇၼမ်ၼမ် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းဢေႃႈ တီႈၶႃႈပေႃႈၸေးလေးပၢၼ်ၵဝ်ႇ ၽတ်းႁေႃးမႃး ပဵၼ်တၢင်းၵျၢင်ႉၵမ်ၼပ်ႉယမ် ၶွင်ၵေႃႉလႂ်ၵေႃႉၼၼ်ႉဢေႃႈ။ လႆႈထွမ်ႇလႆႈယိၼ်း ၶႃႈပေႃႈၸေးလေးဢေႃႈ ၶႅၼ်းတေႃႈ ၸႂ်ႉပိင်ႇၺႃႇ ပၢႆးႁူႉပၢႆးမေႃ တီႈပီႈၼွင်ႉႁဝ်းၶႃႈ မီးယူႇၼၼ်ႉ ၸဵၼ်ႇၸႃႇဝူၼ်ႉတူၺ်း ယဝ်ႉၵေႃႈ ထတ်းသၢင်တႅပ်းတတ်းဢဝ်ၵေႃႉလဵဝ်ၶႃႈ။ ၶႃႈပေႃႈၸေးလေးပၢၼ်ၵဝ်ႇ ၵုမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းဢဝ် ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးၸရိယၸဝ်ႈႁဝ်းၶႃႈ တင်းသွင်ၸဝ်ႈသွင်ပႃး သြႃႇလီသြႃႇမျၢတ်ႈ ၵႃႇထႃႇလီၵႃႇထႃႇမျၢတ်ႈ တဵၼ်းလီတဵၼ်းမျၢတ်ႈ ဢၢင်ႈလီဢၢင်ႈမျၢတ်ႈ ၵူၼ်းလီၵူၼ်းမျၢတ်ႈ ၽီလီၽီမျၢတ်ႈ ၶုၼ်လီၶုၼ်မျၢတ်ႈ ၵူႈၸဝ်ႈၵူႈပႃး ၶႅၼ်းတေႃႈ ၸဝ်ႈႁဝ်းမီးတၢင်းမဵတ်ႉတႃႇတြႃး ၵျႂႃႇလုမ်းမႃး ၵျွတ်ႇမျွၵ်ႇပၼ် တၢင်းယူႇလီသုင်ဝၢၼ် ၵိၼ်ဝၢၼ် မၢၵ်ႈမီးတူဝ်ႈတွၼ်း တၢင်းႁဵတ်းတၢင်းသၢင်ႈပွင် ၵျၢမ်းမႃးၶတ်းၸႂ် သၼ်ႇတႃႇဢၢင်ႈ သၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်း တေလႆႈယွၼ်းသူးတွင်းထိုင် တေႃႇၼႃႈတီႈၼၢင်းၽိူၵ်ႇဢၢင်ႈၶၢဝ် ၸိူဝ်းလႆႈတဵမ်ထူၼ်ႈၸေးၸုင်ႇ လႆႈပဵၼ်ၸဝ်ႈၶွင်ငိုၼ်းၶမ်း ပိတ်ႉၸေးၼမ်လိူင်ႇ ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မ သြႃႇမ၊ မျ သြႃႇမျ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။